ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဝိၸ်ႉၸႃႇတတ်း ဢဝိၸ်ႉၸႃႇၶတ်း ႁေႃးဝႆႉမိူဝ်ႈလိူၼ် 8 တုတိယလွင်ႈ 9 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းပုတ်ႉ တီႈ 12 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်း ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဝႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်ႉပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထတ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထတ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ၵူၺ်းၵႃႈ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇ ဢွၵ်ႇတၢႆ၊ ၶဝ်ႈပဵၼ် ဢွၵ်ႇလူႉပွင်း ၵိူတ်ႇဝႅပ်ႈတၢႆ။ ဢမ်ႇၸႂ်ႈတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇ သမ်ႇမႃႇတိတ်ႉထိ ႁၼ်သၽေႃး တီႈမၼ်းပဵၼ်တႄႉ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉႁႃႁၼ်သၽေႃး တီႈမၼ်းပဵၼ်တႄႉ။ ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈၼႆ။ သင်ဝႃႈ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈတႄႉ တၢင်ႇၸိူဝ်ႉတၢင်ႇလွင်ႈတႄႉ ဢမ်ႇလူဝ်ႇဝႃႈတိူဝ်ႉ၊ ၵေႃႈႁႂ်ႈႁဝ်းဢုပ်ႉပိူင်ႇ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇ။ ၶဝ်ႈယဝ်ႉၼႆ ယႃႇပေၶိုၼ်းႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉၼႆ ယႃႇပေႁႂ်ႈမၼ်းၶဝ်ႈ။ တွင်ႉတီႈမၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႈ။ တွင်ႉတီႈမၼ်းဝႅပ်ႈယူႇၼၼ်ႉၼႆ ယႃႇပေႁႂ်ႈမၼ်းပွင်းၼႆ သင်ဝႃႈႁဝ်းဢုပ်ႉပိူင်ႇလႆႈၵေႃႈ ႁဵတ်းၸၢမ်းတူၺ်း။ သင်ဝႃႈႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇၵေႃႈတၢႆ၊ သင်ဝႃႈႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ၶဝ်ႈၶိုၼ်းၵေႃႈတၢႆ။ တွင်ႉတီႈမၼ်းပွင်းယူႇၼၼ်ႉၼႆ ပေႃးဢမ်ႇဝႅပ်ႈၵေႃႈတၢႆ၊ တွင်ႉတီႈမၼ်းဝႅပ်ႈယူႇၼၼ်ႉၼႆ ဢမ်ႇပွင်းၶိုၼ်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆၼႆ ၸင်ႇတေႁွင်ႉဝႃႈၵိူတ်ႇတၢႆ။ ၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉၼႆ ဢမ်ႇၶဝ်ႈၵေႃႈဢမ်ႇလႆႈ။ ဢၼ်ၼႆႉ ႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ပေႃးဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆၵေႃႈ ထုၵ်ႇလီဢုပ်ႉပိူင်ႇလႆႈယူႇ။ ၵွပ်ႈပိူဝ်ႈဝႃႈ မၼ်းဢုပ်ႉပိူင်ႇလႆႈတႄႉၼၼ်ႉ ၶိုဝ်းႁဝ်းပေႃးႁၼ်ပွင်ႇၸႅင်ႈလႅင်းသႂ်လီဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ႁဝ်းဢမ်ႇဢုပ်ႉပိူင်ႇလႆႈ၊ ၸင်ႇလႆႈဝႃႈ မၼ်းပဵၼ်ဢၼတ်ႉတၼႃႇ။ ၸင်ႇတေလႆႈမႃးႁႃမၼ်းၼႆႉ ႁႃႁၼ် ယဝ်ႉၵေႃႈတတ်းၼႆႉ ႁွတ်ႈၼႆႉ။ ပေႃးတေဢဝ်လၢႆးၵျၢင်ႉတိုဝ်းၵမ်ဝႃႈတႄႉတႄႉၼၼ်ႉ ႁႃသင်ၼႆ ႁႃတုၵ်ႉၶ၊ ႁၼ်သင်ၼႆ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ တတ်းသင်ၼႆ တတ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ထိုင်သင်ၼႆ ထိုင်ၵႂႃႇတီႈၽူၼ်ဢၵျူဝ်းသုၶ။ ပေႃးတေလႆႈဝႃႈၵေႃႈ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈမၵ်ႉၵၼၼ်ႉ၊ တတ်းပႅတ်ႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈသမုတယၼၼ်ႉ။ ပေႃးဝႃႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းၵႂႃႇယဝ်ႉၼႆၵေႃႈ ၽူၼ်ဢၵျူဝ်းတုၵ်ႉၶ ဢၼ်ဝႃႈၵိူတ်ႇၵႄႇၸဵပ်းတၢႆလႄႈသင် ဢၼ်ၸဵပ်းမႆႈၶႆႈၼၢဝ်ယူႇၼၼ်ႉလႄႈသင် ၵေႃႈလပ်းၵႂႃႇလၢႆးလဵဝ်။ ပေႃးႁဵတ်ႇႁၢၵ်ႈငဝ်ႈမၼ်းလပ်းယဝ်ႉၵေႃႈ ၽူၼ်မၼ်းၵေႃႈလပ်းၸွမ်း။ တႃႇဢၼ်တေၶႃႈသပ်းထတ်းပႅတ်ႈ ငဝ်ႈမၼ်းၼၼ်ႉၼႆၵေႃႈ မၼ်းပဵၼ်မၵ်ႉၵသဵတ်ႈၸႃႇၼႆႉ တေလႆႈႁၼ်သၽေႃးတီႈမၼ်းမၢၼ်ႇမႅၼ်ႈ ဝူၼ်ႉႁၼ်သၽေႃးတီႈမၼ်းမၢၼ်ႇမႅၼ်ႈ။ ပေႃးဝႃႈမၼ်းႁၼ်မၢၼ်ႇမႅၼ်ႈတင်ႈတႄႇငဝ်ႈမၼ်းယဝ်ႉၼႆၵေႃႈ မၼ်းၵေႃႈ ပေႃးႁၼ်မၢၼ်ႇမႅၼ်ႈယဝ်ႉၵေႃႈ ဝူၼ်ႉမၢၼ်ႇမႅၼ်ႈယဝ်ႉၼႆၵေႃႈ ဢၼ်လႂ်ၵေႃႈ မၼ်းမၢၼ်ႇၵႂႃႇမူတ်းဢႃႈ။ ၸင်ႇလႆႈဝႃႈ ႁႃဢၼ်တႄႉ ႁၼ်ဢၼ်တႄႉ ဝူၼ်ႉဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉၼႆႉ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉၼႆႉ ပေႃးယၢမ်ႈဝႃႈ တင်ႈတႄႇတၢင်းၼွၵ်ႈ တေႃႇထိုင်တၢင်းၼႂ်း ႁဝ်းၵႂႃႇၽူမ်ႉပီႈယူႇတၢင်းၼွၵ်ႈၵေႃႈ မၼ်းပဵၼ်ဢတ်ႉတၼွၵ်ႈ တီႈမၼ်းၼိပ်ႉၸၢၵ်ႈယႃႉၵဝ်းႁဝ်းယူႇ ႁဝ်းၵေႃႈႁူႉဝႃႈ မၼ်းပဵၼ်ဢတ်ႉတၼွၵ်ႈ ၵပ်းၵၢႆႇလူၺ်ႈ တီႈမၼ်းပဵၼ်တၢင်းၼွၵ်ႈ တင်ႈတႄႇလုၵ်ႈလၢၼ် တင်ႈတႄႇပီႈၼွင်ႉၸိူဝ်ႉၶိူဝ်း ယၢင်ႇၵႂႃႇၸိူဝ်းၼႆႉ ပီႈၵေႃႉၼႆႉ ၼွင်ႉၵေႃႉၼႆႉ ၼႃႉၵေႃႉၼႆႉ ပေႃႈၵေႃႉၼႆႉ မႄႈၵေႃႉၼႆႉ တင်ႈတႄႇႁိူၼ်းၼႆႉ ဝၢၼ်ႈၼႆႉ မိူင်းၼႆႉ တိူၵ်ႈၼႆႉ တီႈၼႆႉ ဢုၵ်ႉၸႃႇၼႆႉၼႆႉ ၼၼ်ႉမၼ်းႁွင်ႉဝႃႈပဵၼ်ဢတ်ႉတၼွၵ်ႈသဵင်ႈသဵင်ႈ။ ပေႃးမၼ်းမႃးယႃႉမႃးၼိပ်ႉၸၢၵ်ႈၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းမၼ်း ဢေႃႈ ၼႆႉမၼ်းပဵၼ်ဢတ်ႉတၼွၵ်ႈ တီႈမၼ်းမႃးယႃႉၼိပ်ႉၸၢၵ်ႈႁဝ်းယူႇ။ ၼႆႉၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းဝႃႈ မၼ်းပဵၼ်ဢတ်ႉတၼွၵ်ႈ။ ၵဝ်ၵုမ်ႇသမ်ႉၵုမ်ႇၵႃႈၵႃႈ မႆႈၸႂ်ၵေႃႉၼႆႉၵေႃႉၼႃႈ မုင်ႈမွင်းၵေႃႉၼႆႉၵေႃႉၼႃႈ တေႃႈၼင်ႇတူဝ်ႁဝ်းဢၢင်ႈၵူၺ်းၼႆႉၵေႃႈ ၵႂႃႇယၢပ်ႇမႃးယၢပ်ႇ တေလႆႈပတ်းပူလုမ်းလႃးမၼ်းယူႇသေႇသေႇ။ ၶွင်တူဝ်ၸဝ်ႈၵဝ်ႇႁင်းၵူၺ်းၼႆႉၵေႃႈ ပေႃးပဵၼ်ၵွင်ၼၵ်းလူင် ႁႂ်ႈႁဝ်းဝူၼ်ႉထတ်းသၢင်ၼင်ႇၼႆ ႁဝ်းသမ်ႉၵႂႃႇဝူၼ်ႉလွင်ႈပိူၼ်ႈၵေႃႈ မိူၼ်ၼင်ႇဢဝ်ၶွင်ၼၵ်းမႃးဝႅၵ်ႇဝႆႉ ၼိူဝ်ဝႃႇၼိူဝ်ႁူဝ်ႁဝ်းထႅင်ႈ ၶႅၼ်းႁဵတ်းႁႂ်ႈႁဝ်းတုၵ်ႉၶထႅင်ႈ။ ၼႆႉ ပေႃးဢဝ်မႃးဝူၼ်ႉၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းမၼ်းဝႃႈ ဢႃႇရမ်ႇမၼ ဢႃႇရူမ်ႇ ဢႃႇယုင်ႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ဢၼ်လႂ်သေၵေႃႈယဝ်ႉယႃႇ။ ၼႆႉ ပေႃးဢဝ်ၵႂၢမ်းတႆးႁဝ်းဝႃႈၼႆႉ ၸႂ်ႁူႉၼႆႉ တီႈမၼ်းၽုတ်းပေႃႇမႃး ၵမ်းလႂ်ၵမ်းလႂ်ၼၼ်ႉၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းမၼ်းထႅင်ႈဝႃႈ မၼ်းမီးဢၼ်လႂ်ယူႇ၊ မၼ်းဝူၼ်ႉဢၼ်လႂ်ယူႇ၊ မၼ်းတိတ်းဢၼ်လႂ်ယူႇ၊ ဢၼ်လႂ်တီႈမၼ်းမႃးၼိပ်ႉၸၢၵ်ႈယႃႉၵဝ်းႁဝ်းယူႇ ၵေႃႈႁူႉႁၼ်တၼ်းၸွမ်းမၼ်း။ ပေႃးႁၼ်တၼ်းၸွမ်းမၼ်းယဝ်ႉၵေႃႈ တတ်းပႅတ်ႈၵမ်းလဵဝ်။ ပေႃးႁဝ်းဢမ်ႇႁူႉႁၼ်တၼ်းၸွမ်းမၼ်းၼႆ ႁဝ်းဢမ်ႇတတ်းပႅတ်ႈၼႆၵေႃႈ ႁဝ်းၵေႃႈၸွမ်းမၼ်းၵႂႃႇတိၵ်းတိၵ်း။ ထၢင်ႇဝႃႈမၼ်းတေယဝ်ႉ မၼ်းဢမ်ႇယဝ်ႉ။ ပေႃးဝူၼ်ႉလွင်ႈၼိုင်ႈ ၵေႃႉၼိုင်ႈယဝ်ႉၼႆ ဝူၼ်ႉၵႂႃႇဝူၼ်ႉမႃး တေႃႇထိုင်ၵေႃႉၼႆႉပေႃးသုတ်း ထႅင်ႈၵေႃႉသမ်ႉၽုတ်းပေႃႇမႃးထႅင်ႈ မၼ်းႁႃမိူဝ်ႈယဝ်ႉဢမ်ႇမီးၼၼ်ႉၼႃႇ။ ၵေႃႉၼိုင်ႈသိုပ်ႇၵေႃႉၼိုင်ႈ ၵေႃႉၼိုင်ႈသိုပ်ႇၵေႃႉၼိုင်ႈ တီႈၼိုင်ႈသိုပ်ႇတီႈၼိုင်ႈ တီႈၼိုင်ႈသိုပ်ႇတီႈၼိုင်ႈ သမ်ႉဢဝ်လွင်ႈၵေႃႉၼၼ်ႉ ၵႂႃႇဝူၼ်ႉတၢင်းလင်ဢေႃႈ ၵႂႃႇဝူၼ်ႉတၢင်းၼႃႈဢေႃႈ ဝူၼ်ႉတၢင်းလင်ဢေႃႈ ဝူၼ်ႉတၢင်းၼႃႈဢေႃႈ ၼႆတိၵ်းတိၵ်းဢႃႈ။ ပေႃးၸွမ်းမၼ်းၵေႃႈ မၼ်းၵေႃႈလႆလွင်ႈၸွမ်းတိၵ်းတိၵ်း။ ပေႃးႁၼ်တၼ်းၸွမ်းမၼ်းၼႆလႄႈ ဢၼ်ၼႆႉမၼ်းပဵၼ်ဢၼ်လႂ်ၼႆ ပေႃးတတ်းၼႆၵေႃႈ မၼ်းၵေႃႈၸၢင်ႈၶၢတ်ႇၵႂႃႇ မၼ်းတေဢမ်ႇမႃးပေႃးသွင်။ ပေႃးႁဝ်းဢမ်ႇတတ်းၼႆၵေႃႈ ႁဝ်းၸွမ်းဝူၼ်ႉယူႇၼႆၵေႃႈ မၼ်းတေမႃးဢဝ်တိၵ်းတိၵ်း။ ပေႃးသမ်ႉဢဝ်လွင်ႈၵဝ်ႇမႃးတိၵ်းတိၵ်းၵူၺ်းၼင်ႇၵဝ်ႇ၊ လွင်ႈတၢင်းလင်ပူၼ်ႉမႃးၼၼ်ႉ တိၵ်းတိၵ်းၵူၺ်းၼင်ႇၵဝ်ႇ။ ၸင်ႇတေဝႃႈ မိူၼ်ၼင်ႇလွင်ႈတၢင်းလင်ပူၼ်ႉမႃးၼၼ်ႉ မၼ်းမိူၼ်ၼင်ႇၶွင်တၢႆ၊ မၼ်းမိူၼ်ၼင်ႇၶွင်ဢဵတ်ႇသဵတ်ႇ ၶွင်လီၸႃႉလီႁၢင်ႈလီဝူၺ်ႇ။ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ် ၶီႈယဵဝ်ႈတူၵ်းလိၼ်ယဝ်ႉၼႆ တေဢဝ်ပွၵ်ႈၵဵပ်းၵိၼ်ၶိုၼ်းၵေႃႈ မၼ်းဢမ်ႇလႆႈ။ ဝူၼ်ႉၸိူဝ်းၵေႃႈယဝ်ႉယႃႇၼိုင်ႈ ႁဝ်းပေႃးတေဢိမ်ႇဝိူဝ်ႇၸၢၼ်ႈၼႆ ႁဝ်းတေဢမ်ႇဝူၼ်ႉလွင်ႈၵဝ်ႇၼၼ်ႉ မၼ်းၵေႃႈဢမ်ႇမီးဢထိပ်ႉပႄႇၽွၼ်းလီသင်တႄႉလူး၊ မၼ်းၵေႃႈယဝ်ႉၼႃႇ။ ႁဵတ်းလီႁဵတ်းႁၢႆႉႁဵတ်းသင်ယဝ်ႉၵေႃႈ မၼ်းၵေႃႈယဝ်ႉၼႃႇ။ ၸင်ႇတေဝႃႈ ႁဝ်းႁဵတ်းလွင်ႈတၢင်းႁၢႆႉတၢင်းဢမ်ႇလီၼႆၵေႃႈ မိူၼ်ၼင်ႇ တီႈထမ်ႇမဢေႃးဝႃႇတ ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉၼႃႇ၊ ဢၵုသူဝ်ႇတၢင်းၽိတ်း ဢၼ်ဢမ်ႇလီတီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉယဝ်ႉၼၼ်ႉ ယႃႇပေဢဝ်မႃးၶုၵ်းၸႂ်လႆႈ၊ ယႃႇပေဢဝ်မႃးဝူၼ်ႉ၊ ယႃႇပေဢဝ်မႃးပဵၼ်လွင်ႈတၢင်းၶီၸႂ်ၶၢၼ်ၸႂ်။ မၼ်းယဝ်ႉၵေႃႈယဝ်ႉၵႂႃႇယဝ်ႉ၊ မၼ်းဢမ်ႇဢဝ်ၶိုၼ်းလႆႈယဝ်ႉ။ ၸင်ႇတေဝႃႈ ဢၵုသူဝ်ႇ ၵၢၼ်ၽိတ်းတင်းၼမ် တီႈလႆႈႁဵတ်းဝႆႉယဝ်ႉၼၼ်ႉၼႆၵေႃႈ ယႃႇပေၶိုၼ်းႁဵတ်းထႅင်ႈ၊ ယဝ်ႉၵေႃႈ ယႃႇပေၶိုၼ်းဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းထႅင်ႈ။ ဢၵုသူဝ်ႇ ဢၼ်ဢမ်ႇပႆႇယၢမ်ႈႁဵတ်းတိူဝ်ႉၼၼ်ႉၼႆၵေႃႈ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းထႅင်ႈ။ ၵုသူဝ်ႇမႂ်ႇ တီႈဢၼ်ႁဝ်းႁႃးယင်းဢမ်ႇပႆႇလႆႈတိူဝ်ႉၼၼ်ႉၼႆ ၼင်ႇႁိုဝ်လႄႈ ထုၵ်ႇလီလႆႈ ထုၵ်ႇလီဢဝ်မႃးၶတ်းၸႂ်ဝူၼ်ႉၼႆ ဢဝ်မႃးၶတ်းၸႂ်လၢတ်ႈႁဵတ်း။ ၵုသူဝ်ႇၵဝ်ႇ တီႈဢၼ်လႆႈႁဵတ်းဝႆႉယဝ်ႉၼၼ်ႉၼႆၵေႃႈ ႁႂ်ႈပႃးဝႆႉသေႇသေႇ ႁႂ်ႈမီးဝႆႉၸမ်တူဝ်သေႇသေႇ။ ဢၼ်ၼၼ်ႉပွင်ႇဝႃႈ ယႃႇပေႁဝ်းဝူၼ်ႉၼၼ်ႉၼႃႇ ဝူၼ်ႉလွင်ႈၵဝ်ႇလွင်ႈလင်။ ဝႃႈၵူၼ်းႁဝ်း ဢႃႇယုဢသၢၵ်ႈၶႂ်ႈယိုၼ်းယၢဝ်း ၸၢမ်းမႃးယေး ပၢႆးယူႇလီၶႂ်ႈယူႇလီပီးမၼ်းၼႆႉ ဢမ်ႇပဵၼ်ယေႃးၵႃႇ ၸပ်းမႆႈၸပ်းတူဝ်သင် ၵိုင်ႉၵၢင်ႉပဵၼ်ၼႆႉ ဢၼ်ၼၼ်ႉၼႃႇ ၸင်ႇတေဝႃႈ ယႃႇပေဢဝ်လွင်ႈတၢင်းလင်ၼၼ်ႉမႃး ဝူၼ်ႉၶူၼ်ႉၶႆႈပဵၼ်လွင်ႈတုၵ်ႉၶ။ ယႃႇပေဢဝ်လွင်ႈတၢင်းၼႃႈ တီႈဢၼ်မၼ်းယင်းဢမ်ႇပႆႇထိုင်ၼၼ်ႉ မႃးဝူၼ်ႉထႅင်ႈ။ ပေႃးဝူၼ်ႉလွင်ႈတၢင်းလင်ၼႆၵေႃႈ မိူၼ်ၼင်ႇႁဝ်းတၢႆ ဢဝ်ၶွင်တၢႆမႃးဝူၼ်ႉ။ ပေႃးဝူၼ်ႉလွင်ႈတၢင်းၼႃႈၼႆ မိူၼ်ၼင်ႇႁဝ်းၼွၼ်းလပ်း လႆႈၵႂႃႇဝူၼ်ႉၵူၺ်းၼင်ႇၵဝ်ႇ ထၢင်ႇၵႂႃႇၵူၺ်းၼင်ႇၵဝ်ႇ မၼ်းၵေႃႈမိူၼ်ၼင်ႇၵူၼ်းၼွၼ်းလပ်းယူႇၼၼ်ႉ တိုၵ်ႉၾၼ် ၼွၼ်းလပ်းလီ ၾၼ်တႂ်ႈၾၼ်ၼိူဝ် ၵူၺ်းၵႃႈ ပေႃးတိုၼ်ႇမႃးၵေႃႈ သမ်ႉဢမ်ႇမီးသင်ၼင်ႇၵဝ်ႇ။ ၼႆႉ မိူၼ်ၼင်ႇႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼႆႉ မၼ်းၵေႃႈမိူၼ်ၼင်ႇၼၼ် မၼ်းလၢမ်းၵႂႃႇတိၵ်းတိၵ်း။ ၵွပ်ႈၼႆ ပေႃးႁဝ်းဢမ်ႇဝူၼ်ႉလႃးလႃးၼႆ ႁႂ်ႈမိူၼ်ၼင်ႇႁဝ်းဝွတ်ႇၼင်ႇၵဝ်ႇ ၵေႃႈၸင်ႇတေဝႃႈ တေလႆႈၸႂ်ႉသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁၼ်သၽေႃးပိူင်တႄႉ တီႈမၼ်းၽုတ်းပေႃႇမႃး ၸႂ်ဝူၼ်ႉသင် ၸႂ်ႁဵတ်းသင်ၵေႃႈ ႁူႉတၼ်း ႁၢမ်ႈဝူၼ်ႉတႄႉ ဢမ်ႇဝႃႈၼင်ႇၵဝ်ႇ။ ၵူၺ်းၵႃႈ မၼ်းဝူၼ်ႉလွင်ႈလႂ်ၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းမၼ်း ယႃႇပေၵႂႃႇၸွမ်းမၼ်းတိၵ်းတိၵ်းၼၼ်ႉၼႃႇ၊ ယႃႇပေလႆလွင်ႈၸွမ်းမၼ်းတိၵ်းတိၵ်းၼၼ်ႉၼႃႇ။ ပေႃးဝႃႈလႆလွင်ႈၸွမ်းမၼ်းယူႇတိၵ်းတိၵ်းၼႆၸိုင်ၼႆ မၼ်းဢမ်ႇယဝ်ႉၼၼ်ႉၼႃႇ၊ မၼ်းဢမ်ႇသုတ်းၼၼ်ႉၼႃႇ၊ မၼ်းၵေႃႈၽုတ်းပေႃႇတိၵ်းတိၵ်းဢႃႈ၊ မၼ်းၵေႃႈယွၵ်ႇႁဝ်းတိၵ်းတိၵ်း မိူၼ်ၼင်ႇမႃႇယႃႇ တီႈမၼ်းပႅမ်ႉမွၵ်ႈလႄႈၼႄႁဝ်း ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ၊ မၢင်ပွၵ်ႈၵေႃႈၸႂ်ႈ မၢင်ပွၵ်ႈၵေႃႈဢမ်ႇၸႂ်ႈ။ ၼႆႉႁွင်ႉဝႃႈမႃႇယႃႇ။ မိူၼ်ၼင်ႇၵူၼ်းပႅမ်ႉမွၵ်ႈလႄႈ မၼ်းၶႂ်ႈပဵၼ်သင်ၵေႃႈပဵၼ်ယူႇ၊ ၶႂ်ႈပႅမ်ႉၸိူဝ်းၵေႃႈလႆႈယူႇၼၼ်ႉ မၼ်းမိူၼ်ၼင်ႇၼၼ်။ ပေႃးဢဝ်ႁႃၼမ်ႉႁႃတူဝ်မၼ်းတႄႉတႄႉ မၼ်းဢမ်ႇမီးသင်တႄႉ။ ၸွင်ႇတေဝႃႈ ႁႂ်ႈတိုၼ်ႇႁူႉတူဝ်သေႇသေႇ ႁွင်ႉဝႃႈ ဝိၸႃႇ။ ဝိၸႃႇၼႆႉ မၼ်းတေပေႉလွင်ႈဢဝိၸႃႇ။ ဢဝိၸႃႇၼႆႉ မၼ်းႁႂ်ႈႁဝ်းပၼ်ႇတူင်ႇ မိူၼ်ၼင်ႇတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မီးဢဝိၸႃႇႁၼ်ၽိတ်းယဝ်ႉလႄႈ လႆႈမႃးသင်ႇၶႃႇရ လႆႈမႃးတူဝ်ရုပ်ႈၼၢမ်ႇ မိူဝ်ႈၽွင်းယၢမ်းလဵဝ်ၼႆႉ လႆႈမႃးသင်ႇၶႃႇရ။ ၵွပ်ႈပိူဝ်ႈမီးသင်ႇၶႃႇရလႄႈ ၸင်ႇလႆႈမီးဝိၺ်ႇၺၢၼ်ႇ။ ပေႃးဝႃႈမီးဝိၺ်ႇၺၢၼ်ႇယဝ်ႉ ၸင်ႇလႆႈၼၢမ်ႇရုပ်ႈတၢမ်းၵၼ်၊ ၼၢမ်ႇရုပ်ႈတၢမ်းၵၼ်ယဝ်ႉ သလႃႇယတၼ။ ပေႃးသလႃႇယတၼ ၵိူတ်ႇၶိုၼ်ႈယဝ်ႉၼႆႉ ၽသ်သ ၽသ်သ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမ ၽဝ ၸႃႇတိ ၸရႃႇ ၼႆႉ ပၼ်ႇတူင်ႇတီႈတိၵ်းၵၼ်ၼႃႇ။ ၵေႃႈၼႆ ပေႃးမီးတႃဝိၸႃႇယဝ်ႉၼႆၵေႃႈ ဝိၸႃႇ ဝိၸႃႇ ပေႃးမီးတႃဝိၸႃႇယဝ်ႉၼႆ မၼ်းမႃးတႅၼ်းတီႈဢဝိၸႃႇ။ ပေႃးမီးတႃဝိၸႃႇ ၽုတ်းပေႃႇၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ သင်ႇၶႃႇရၼႆႉ မၼ်းဢမ်ႇမီးဢႃႉ၊ မၼ်းပဵၼ်ဢသင်ႇၶႃႇရပႅတ်ႈ ဢသင်ႇၶတထႅတ်ႈ။ ဢသင်ႇၶတ ဢသင်ႇၶတၼႆႉ ပွင်ႇဝႃႈ ဢမ်ႇမီးသင်ႇၶႃႇရ။ တၢၼ်ႇတီႈဢမ်ႇမီးသင်ႇၶႃႇရၼၼ်ႉ တေလႆႈဢဝ်ဝိၸႃႇ တၢင်းႁၼ်ၸိုဝ်ႈၸႂ်ႈၼၼ်ႉ ႁၼ်သၽေႃးတႄႉမၼ်းပဵၼ်ပိူင်တႄႉ။ တၢၼ်ႇမၼ်းတေၶႃႈသပ်းတတ်းပႅတ်ႈ ၼႂ်းတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼၼ်ႉၼႆႉၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မီးဝိၸႃႇႁၼ်မၢၼ်ႇမႅၼ်ႈ ၵေႃႈၶဝ်သွင်ၵေႃႉၼႆႉ ၽႃၸွမ်းၵၼ်ၼႃႇ၊ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပၼႃႇ။ တၢင်းႁၼ်ယူႇ သမ်ႉဝူၼ်ႉၵေႃႈ မၼ်းယဝ်ႉၼင်ႇၵဝ်ႇ၊ ဝူၼ်ႉယူႇ သမ်ႉႁၼ်ၵေႃႈ သမ်ႉယဝ်ႉၼင်ႇၵဝ်ႇ။ ၸွင်ႇတေဝႃႈ မၼ်းပဵၼ်ၵူႈၵၼ်။ ပေႃးႁၼ်လူဝ်ႇလႆႈဝူၼ်ႉ၊ ပေႃးဝူၼ်ႉလူဝ်ႇလႆႈႁၼ်။ ဢၼ်ႁၼ်လႄႈဢၼ်ဝူၼ်ႉၼၼ်ႉ ႁႂ်ႈမၼ်းၽဵင်ႇၽဵင်ႇပဵင်းပဵင်းၵၼ်။ တၢၼ်ႇမၼ်းတေၶႃႈသပ်းတတ်းပႅတ်ႈ တူင်ႇဝူင်းလေႃႉၼၼ်ႉၵေႃႈ ပေႃးဝႃႈ ဢဝိၸႃႇၽုတ်းပေႃႇမႃးၼႆၵေႃႈ ဝိၸႃႇတႅၼ်းတီႈ ပေႃးဝႃႈ မိတ်ႉသႃႇတိတ်ႉထိ ၽုတ်းပေႃႇမႃး၊ မိတ်ႉသႃႇတိတ်ႉထိၼႆႉ ပဵၼ်ဢဝိၸႃႇ၊ မိတ်ႉသႃႇသင်ႇၵပ်ႉပၼႆႉ ႁႂ်ႈမၼ်းပၼ်ႇ ႁႂ်ႈမၼ်းပၼ်ႇတူင်ႇ ႁႂ်ႈမၼ်းၽုတ်းပေႃႇပဵၼ် ဢဝိၸႃႇသင်ႇၶႃႇၼၼ်ႉၼႃႇ၊ ဢဝိၸႃႇသင်ႇၶႃႇရ ဝိၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽသ်သ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမ ၽဝ ၸႃႇတိ ၸရႃႇ မရၼ။ ဢၼ်ၼႆႉ မၼ်းႁဵတ်းႁႂ်ႈပၼ်ႇတူင်ႇၼႆႉ ၵွပ်ႈပိူဝ်ႈဝႃႈ ဢၼ်တၢင်းႁၼ်မၼ်းၼၼ်ႉ မၼ်းပဵၼ်မိတ်ႉသႃႇတိတ်ႉထိႁၼ်၊ ဢၼ်တၢင်းဝူၼ်ႉႁႂ်ႈမၼ်းပၼ်ႇၼၼ်ႉ ပဵၼ်မိတ်ႉသႃႇသင်ႇၵပ်ႉပဝူၼ်ႉ ဢဝ်ႁႂ်ႈမၼ်းပၼ်ႇၵႂႃႇ။ ၵူၺ်းၵႃႈ တႃႇတေဢဝ်ႁႂ်ႈမၼ်းၵိုတ်းလႆႈလႄႈ ႁႂ်ႈမၼ်းၵႂႃႇလႆႈထႅင်ႈၼၼ်ႉ တေလႆႈဢဝ်သမ်ႇမႃႇတိတ်ႉထိႁၼ်တၢင်းၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၼၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈပိူင်တႄႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ႁွင်ႉဝႃႈတႃဝိၸႃႇ။ ႁၼ်သၽေႃးဢၼ်လႂ်ၵေႃႈယဝ်ႉယဝ်ႉ တၢၼ်ႇမၼ်းတေႁဵတ်းႁႂ်ႈပၼ်ႇပဵၼ်ၽဝမႂ်ႇ ပဵၼ်သင်ႇၶႃႇရမႂ်ႇ ၶႂ်ႈလႅၵ်ႈလၢႆႈၶိုၼ်းဢၼ်မႂ်ႇၼၼ်ႉ။ ၼင်ႇႁိုဝ်လႄႈ မၼ်းတေမိူဝ်ႈဢၼ်ၼႂ်းၵၢင်ၵႄႈ မၼ်းတေလႅၵ်ႈလၢႆႈၼၼ်ႉၼႆၵေႃႈ တတ်းပႅတ်ႈၵမ်းလဵဝ်။ ပေႃးဝိၸႃႇၽုတ်းပေႃႇမႃးၼႆၵေႃႈ ဢဝ်ဝိၸႃႇသႂ်ႇၶဝ်ႈၵႂႃႇ မၼ်းသမ်ႉတေယိုၼ်းၸူးၶဝ်ႈၵႂႃႇ သင်ႇၶႃႇရၼႆႉ သင်ႇၶႃႇရၼႆႉ သင်ႇၶႃႇရ ပွၵ်ႈဝႃႈ ဝူၼ်ႉၵႂႃႇတီႈဢၼ်မၼ်းပဵၼ်တီႈပဵၼ်တၢင်း၊ ဝူၼ်ႉၵႂႃႇလွင်ႈတၢင်းလင်၊ ဝူၼ်ႉၵႂႃႇလွင်ႈဢၵုသူဝ်ႇ လႄႈသင် ဝူၼ်ႉၵႂႃႇလွင်ႈၵုသူဝ်ႇ ဢၼ်တီႈမၼ်းပဵၼ်လေႃးၵုတ်ႉတရႃႇၼၼ်ႉလႄႈသင် ၼႆႉမၼ်းတေႁဵတ်းႁႂ်ႈပဵၼ်သင်ႇၶႃႇရ။ သင်ႇၶႃႇရ မၼ်းတေလႅၵ်ႈလၢႆႈၶၢႆႉၵႂႃႇ။ ၼင်ႇႁိုဝ်လႄႈ မိူဝ်ႈမၼ်းပႆႇတၼ်းလႅၵ်ႈလၢႆႈၶၢႆႉၵႂႃႇၼၼ်ႉၼႆၵေႃႈ ဢဝ်ဢသင်ႇၶႃႇရၼႆႉ တတ်းပႅတ်ႈ။ ဢသင်ႇၶႃႇရၵေႃႈ ပွင်ႇဝႃႈ ဢၼတ်ႉတ တိတ်းၸပ်းၵပ်းဢၼ်လႂ် ၶၼ်ႇထႃႇတင်းမူတ်းတင်းသဵင်ႈၼၼ်ႉ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပွင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ။ သင်ႇၶႃႇရၼႆႉ မၼ်းဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ သင်ႇၶႃႇရၼႆႉ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းၼႆႉ မၼ်းပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၵွပ်ႈဝႃႈ သင်ႇၶႃႇရတင်းမူတ်းတင်းသဵင်ႈၼၼ်ႉ ပဵၼ်ဢၼတ်ႉတ။ သင်ႇၶႃႇရတင်းမူတ်းတင်းသဵင်ႈၼၼ်ႉ ပွင်ႇဝႃႈႁိုဝ်လႃႇ။ ပေႃးတေဝႃႈ ဢဝ်တူဝ်ၵူၼ်း တူဝ်ၽီ တူဝ်သၢင်ၼႆၵေႃႈ မၼ်းၵေႃႈမီးၶၼ်ႇထႃႇ မိူၼ်ၵၼ်မူတ်းမူတ်းသဵင်ႈသဵင်ႈၼင်ႇၵဝ်ႇ။ ပေႃးဝႃႈ သင်ႇၶႃႇရ သင်ႇၶၢၼ်ႇ တင်းမူတ်းတင်းသဵင်ႈ ဢၼ်တူဝ်မီးယုၵ်ႈမီးၼၢမ်ႇ ပေႃးဝႃႈ တူဝ်မီးယုၵ်ႈမီးၼၢမ်ႇၵေႃႈ တင်ႈတႄႇပိုၼ်ႉလိၼ် သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးလၢႆးၼႆႉ ၼႆႉပဵၼ်သင်ႇၶႃႇရ ပဵၼ်တူဝ်မီးယုၵ်ႈၼၢမ်ႇ ၶၼ်ႇထႃႇမူတ်းမူတ်း။ ယဝ်ႉၵေႃႈ တင်ႈတႄႇမိူင်းၶူင်းၵၢင်ႁၢဝ် ၶိုၼ်ႈၵႂႃႇတေႃႇထိုင်မိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်း ၼႆႉၵေႃႈမီးသင်ႇၶႃႇရ မီးၶၼ်ႇထႃႇ။ ယဝ်ႉၵေႃႈ လုၵ်ႉဢဝ်တီႈမိူင်းသၢင် ပထမၸၼ်ႇ ၶိုၼ်ႈၵႂႃႇၸူး 15 ၶူင်းၸိူဝ်းၼႆႉ တင်းမူတ်းတင်းသဵင်ႈ တင်းပိုၵ်းၼၼ်ႉၼႆႉ မီးယူႇ 26 ၶူင်း ဢမ်ႇႁူမ်ႈပႃး ၸၼ်ႉသုတ်ႉထဝႃႇသ ၸၼ်ႉဢၼႃႇၵၢမ်ႇၶဝ်ၼၼ်ႉ ပႆႇႁူမ်ႈပႃး။ ဢၼ်ၼၼ်ႉတႄႉၵေႃႈ မၼ်းမၼ်ႈၵိုမ်း တႃႇတေလႆႈၼိပ်ႉပၢၼ်ႇမၼ်ႈမၼ်ႈယဝ်ႉ။ ၵေႃႈ ၽြႃးပဵၼ်ၸဝ်ႈတႄႉ ပေႃးတဵမ်မႃးၼႆ တေဢမ်ႇၼပ်ႉပႃးၼၼ်ႉ ၵွပ်ႈပိူဝ်ႈဝႃႈ ၵူၼ်းၵေႃႉလႂ်ၵေႃႈယဝ်ႉယႃႇ ပေႃးၵႂႃႇတူၵ်းတီႈယူႇၼႂ်းမိူင်းသၢင် သုတ်ႉထဝႃႇသၼၼ်ႉၵေႃႈ ပွၵ်ႈၶိုၼ်းၼႃႇ။ ပေႃးသုတ်းၸူဝ်ႈၸၢတ်ႈပၢၼ်ၼၼ်ႉၼႆၵေႃႈ ပဵၼ်ရႁၢၼ်းတႃႇၵွၼ်ႇ။ ၼႆႉမၼ်းမၼ်ႈၵိုမ်းယဝ်ႉ ဢၼ်ၼၼ်ႉၼႃႇ။ ဢၼ်ၼႆႉပွင်ႇဝႃႈ သင်ႇၶႃႇရၼႆႉ မၼ်းႁုပ်ႈၸူးမူတ်းမူတ်းသဵင်ႈသဵင်ႈၼႃႇ။ မၼ်းႁုပ်ႈၸူးသဵင်ႈသဵင်ႈ ႁွင်ႉဝႃႈ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတ။ ၼႆႉမၼ်းၶႂ်ႈၽုတ်းပေႃႇ ၸႂ်ႁဝ်းၼၼ်ႉ မၼ်းၶႂ်ႈၽုတ်းပေႃႇၵႂႃႇၵမ်းလႂ်ၵေႃႈယဝ်ႉ။ ၵွပ်ႈပိူဝ်ႈဝႃႈ မိူၼ်သၽေႃးဢဝိၸ်ႉၸႃႇ ပေႃးမၼ်းႁၼ်ၽိတ်းယဝ်ႉၸိုင်ၼႆ ဢသင်ႇၶႃႇရၼႆႉ မၼ်းတေၽုတ်းပေႃႇ ပၢႆးဝူၼ်ႉ ပၢႆးၽူင်ႉၽူင်ႉပိဝ်ပိဝ် ပၢႆးၶႂ်ႈယၢႆႉတီႈယၢႆႉတၢင်းမၼ်းၼႃႇ မၼ်းတေၽုတ်းပေႃႇ။ မိူဝ်ႈမၼ်းပႆႇတၼ်းယၢႆႉတီႈယၢႆႉတၢင်း မၼ်းၵေႃႈယူႇၽဝသင်ယဝ်ႉယဝ်ႉ။ မိူဝ်ႈတုၵ်ႉၶ တေႃးသ ၽုတ်းပေႃႇမႃး မေႃးႁ ၽုတ်းပေႃႇမႃးၼၼ်ႉ မၼ်းတေဢွၼ်ႁႂ်ႈႁဝ်းလူင်းတၢင်းတႂ်ႈ။ လေႃးၽယင်းၽုတ်းပေႃႇမႃးၸိူင်ႉၼႆ ၸႂ်ႁဝ်းၸႃႉၸႃႉ ၸႂ်ဢမ်ႇလီ ၸႂ်ၶႂ်ႈယၢၵ်ႇတႂ်ႈယၢၵ်ႇၼိူဝ် ၸႂ်ပဵၼ်တေႃးသလေႃးလႄး ၸႂ်လေႃးၽၶႂ်ႈၵိၼ် ၸႂ်တေႃးသၽုတ်းပေႃႇ လေႃးၽၶႂ်ႈလႆႈၶႂ်ႈၵိၼ် ၶႂ်ႈၸၢမ်ႇၶႂ်ႈတိူဝ်ႉ။ ပေႃးမၼ်းလႆႈၵိၼ်လႆႈၸၢမ်ႇလႆႈတိူဝ်ႉယဝ်ႉၼႆ မၼ်းပဵၼ်တေႃးသ ၸႂ်လမ်ၸႂ်ၵမ်ႇ မိုတ်ႈလပ်းသိင်ႇၽိတ်းၼႆႉ မၼ်းတေၸၼ်ႁဝ်းလူင်းတၢင်းတႂ်ႈ။ ၵေႃႈၼႆ ပေႃးႁဝ်းဝူၼ်ႉလွင်ႈ တႃႇၼ သီႇလ ႁူမ်ၸူမ်းယူႇၼႂ်းတႃႇၼ သီႇလ လႄႈသင်ၼႆ ဢၼ်ၼၼ်ႉ မၼ်းတေႁႂ်ႈႁဝ်းပဵၼ်ၵူၼ်းၶိုၼ်းၼႃႇသင် ယဝ်ႉၵေႃႈ တေႁႂ်ႈႁဝ်းၵႂႃႇမိူင်းၽီဢႃႇသင် ၼႆႉမၼ်းတေၽုတ်းပေႃႇၵိူတ်ႇၶိုၼ်ႈ။ ၵေႃႈၼႆ မၼ်းဝၢင်းပႅတ်ႈသဵင်ႈသဵင်ႈ ဢမ်ႇမီးၵူၼ်းယိင်း ဢမ်ႇမီးၵူၼ်းၸၢႆးၼႆ မၼ်းလႆႈယၢမ်ႈလႆႈမႃးယဝ်ႉ ၼႂ်းၸၼ်ႉပထမ တုတိယ တတိယၼၼ်ႉ ႁွင်ႉပထမၸၼ်ႉ တုတိယၸၼ်ႉ တတိယၸၼ်ႉ ၸတုတ်ႉထၸၼ်ႉၼၼ်ႉ မၼ်းယၢမ်ႈၽိုၵ်းဢဝ် ယၢမ်ႈလႆႈမႃးသေႇသေႇ။ ၼၼ်ႉၵေႃႈ မၼ်းႁူႉလွင်ႈတႃႇတိၵႃႇ ပဵၼ်ၽဝမၼ်းၵမ်းလဵဝ်။ ယဝ်ႉပေႃးထိုင်ၼၼ်ႉၼႆၵေႃႈ မၼ်းၵေႃႈႁူႉဝႃႈ မၼ်းတေၵႂႃႇတၢင်းၼိူဝ် ဢမ်ႇမီးၵူၼ်းယိင်း ဢမ်ႇမီးၵူၼ်းၸၢႆး ဢိမ်ႇၸၢၼ်ႇ ပဵၼ်တႃႇတေပဵၼ် ၵူၼ်းယိင်းၵူၼ်းၸၢႆးၼၼ်ႉ။ ၼႆႉၵေႃႈ မၼ်းၽုတ်းပေႃႇၶိုၼ်ႈမႃး ၼႆႉမၼ်းပဵၼ်သင်ႇၶႃႇရ တီႈမၼ်းလႅၵ်ႈလၢႆႈၶၢႆၶၢႆႉၵႂႃႇၵူႈပုင်ႇၼၼ်ႉၼႃႇ။ ၵႃႇမၽဝ ရူႇပၽဝ ဢရူႇပၽဝၼႆႉ မၼ်းတေၵႂႃႇတင်းသၢမ်ပုင်ႇၼႆႉ။ ၼႃႇ ၵူၺ်းၵႃႈ မၼ်းၶႂ်ႈၵႂႃႇပုင်ႇလႂ်ၵေႃႈယဝ်ႉယႃႇ ပေႃးဝႃႈဢဝ်ၼႂ်းဝိပသ်သၼႃႇၺၢၼ်ႇဝႃႈတႄႉၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇတၼ်းၵႂႃႇၼၼ်ႉၵေႃႈ ပိူဝ်ႈပေႃးပဵၼ်ဢၼႆႉ မၼ်းတေဢွၼ်ႁူဝ်ၵႂႃႇပဵၼ်ၽဝဢဝ်တိၵ်းတိၵ်းၼၼ်ႉၼႃႇ။ ပေႃးပဵၼ်ဝိၸႃႇၼႆႉ မၼ်းသမ်ႉတေဢမ်ႇႁႂ်ႈပဵၼ်ၽဝ မၼ်းတေတတ်းၽဝပႅတ်ႈ ၼၼ်ႉၼႃႇ။ မိူဝ်ႈမၼ်းပႆႇတၼ်းပဵၼ်သင်ႇၶႃႇရၼၼ်ႉၵေႃႈ တတ်းပႅတ်ႈ။ ၵေႃႈၼႆ ပေႃးမၼ်းၵႂႃႇသင်ႇၶႃႇရ မၼ်းယင်းဢမ်ႇပုတ်းဢမ်ႇၶၢတ်ႇတိူဝ်ႉၼႆ ဝိၺ်ႇၺၢၼ်ႇၵိူတ်ႇ ဝိၺ်ႇၺၢၼ်ႇမၼ်းၽုတ်းပေႃႇမႃးၵမ်းလႂ်လႂ်ၼႆၵေႃႈ ၸႂ်ဢၼ်တီႈႁဝ်းၽုတ်းပေႃႇမႃးၵမ်းလႂ်လႂ်ၼႆ ၸႂ်ဢႃႇယုင်ႇဢႃႇရမ်ႇမၼ တီႈမၼ်းၽုတ်းပေႃႇမႃးတီႈၼႂ်းမၢၵ်ႇႁူဝ်ၸႂ်ၼၼ်ႉ ၸႂ်တီႈႁပ်ႉႁူႉယူႇၼၼ်ႉ ၸႂ်တီႈႁပ်ႉႁူႉယူႇၼၼ်ႉ မၼ်းၽုတ်းပေႃႇမႃးဢၼ်လႂ်ၵေႃႈယဝ်ႉယႃႇ ၵေႃႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ ႁၼ်သၽေႃးတီႈမၼ်းပဵၼ်တႄႉ ၸႂ်တီႈႁပ်ႉႁူႉယူႇ ႁူႉဝႃႈ ဢၼ်မၼ်းမၢၼ်ႇမႅၼ်ႈလႄႈ ဢၼ်မၼ်းႁူႉ သၢင်းလၢင်းလီလီၼၼ်ႉ မိူဝ်ႈမၼ်းႁၼ်ၸဵပ်း မိူဝ်ႈမၼ်းႁူႉၸဵပ်းၼၼ်ႉ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉႁွၼ်ႉ ႁူႉၵတ်း ၸိူဝ်းၼႆႉၼႆႉ မၼ်းတေၸူႉ မၼ်းတေႁၼ်ပဵၼ်ဢၼ်ၼိုင်ႈဢၼ်လဵဝ် မိူဝ်ႈမၼ်းႁူႉယူႇၸိူင်ႉၼၼ်။ ၵေႃႈၼႆ ပေႃးမၼ်းႁူႉဝႃႈ ဢၼ်ၸႂ်တူဝ်ၼႆႉၵေႃႈႁူႉယဝ်ႉၼႆ ၵေႃႈတေလႆႈဢဝ်သမ်ႇမႃႇတိတ်ႉထိ ၽႃၸွမ်း ၵၢပ်ႈၸွမ်း ဢၼ်ၸႂ်တီႈမၼ်းႁူႉယူႇၽွင်းယၢမ်းလဵဝ်ၼၼ်ႉၵေႃႈ ႁူႉဝႃႈပဵၼ်သၽေႃးတီႈမၼ်းပဵၼ်ပိူင်တႄႉၼႆ ဢမ်ႇၼၼ်ၵေႃႈ ႁူႉဝႃႈမၼ်းပဵၼ်ၶွင်မၼ်းၼႆ မၼ်းမီးသွင်ဢၼ် မိူဝ်ႈမၼ်းၽုတ်းပေႃႇ။ ပေႃးဝႃႈမၼ်းႁူႉဝႃႈမၼ်းပဵၼ်ၸႂ်မၼ်းၼေႃႈၼႆၵေႃႈ ဢတ်ႉတတိတ်ႉထိၼႆႉ ၽႃၸွမ်း ႁွင်ႉဝႃႈ မိတ်ႉသႃႇတိတ်ႉထိၼၼ်ႉ ၽႃၸွမ်း မိတ်ႉသႃႇသင်ႇၵပ်ႉပၵေႃႈ ၶိုဝ်းႁဵတ်းႁႂ်ႈပၼ်ႇထႅင်ႈ ၼင်ႇႁိုဝ်လႄႈ မၼ်းတေပၼ်ႇတူင်ႇၼႆၵေႃႈ ၶဝ်သွင်ၵေႃႉၼႆႉၵေႃႈ ၶိုင်ၵၢင်တိၵ်းတိၵ်း ၵႂႃႇႁွတ်ႈယူႇတီႈတၢင်းလႂ်ၵေႃႈ ၶဝ်သွင်ၵေႃႉၼႆႉ မိတ်ႉသႃႇတိတ်ႉထိလႄႈ မိတ်ႉသႃႇသင်ႇၵပ်ႉပၼၼ်ႉ ၵေႃႉၼိုင်ႈၵေႃႈ ထိင်းဝႆႉမၢၵ်ႇလေႃႉမၼ်းၼၼ်ႉ ၵေႃႉၼိုင်ႈသမ်ႉပဵၼ်ၵေႃႉယုၵႂႃႇတိၵ်းတိၵ်း ၼင်ႇႁိုဝ်လႄႈ မၼ်းတေၶဝ်ႈလွၵ်းၶဝ်ႈတႃၶွင်မၼ်းၼၼ်ႉ မၼ်းၵေႃႈ ပေႃးဢမ်ႇမီးတႃၺၢၼ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းဢမ်ႇတတ်းလႆႈ။ ဢၼ်ၼႆႉ မၼ်းသမ်ႉတေဢွၼ်ႁူဝ်ယုပၼ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ သင်ဝႃႈမၼ်းတိတ်းၸပ်းၽႃၸွမ်းဢၼ်လႂ်ၵေႃႈ ဢဝ်ၶိူင်ႈၼႆႉတတ်းမၼ်းတိၵ်းတိၵ်း ဢမ်ႇလူဝ်ႇၵႂႃႇတတ်းတၢင်းၼႆႉတၢင်းၼၼ်ႉ မိူၼ်ၼင်ႇမၼ်းၽုတ်းပေႃႇမႃးတီႈလႂ်ၵေႃႈ တတ်းတီႈၼၼ်ႈၵမ်းလဵဝ်။ ဢၼ်ၼႆႉပွင်ႇဝႃႈ တီႈမၼ်းၽုတ်းပေႃႇမႃးတီႈၼႂ်းမၢၵ်ႇႁူဝ်ၸႂ် ၸႂ်တီႈၵႂႃႇႁူႉ ၸဵပ်းဢၼ်ၵႅၼ်းတူင်ႉတွတ်ႇၼႂ်းသၢၼ်ႇ ႁၼ်ဝႃႈမၼ်းပဵၼ်တုၵ်ႉၶၶၢၼ်ၸႂ် တီႈမၼ်းၸဵပ်းၵႅၼ်းတူင်ႉတွတ်ႇၼႂ်းသၢၼ်ႇၼၼ်ႉ ႁၼ်သၽေႃးပိူင်တႄႉ တီႈမၼ်းၽုတ်းပေႃႇမႃးယဝ်ႉၼႆၸိုင် ဝူၼ်ႉႁၼ်သၽေႃးတီႈမၼ်းပဵၼ်ပိူင်တႄႉ တတ်းပႅတ်ႈၵမ်းလဵဝ် ဢမ်ႇႁႂ်ႈမၼ်းပၼ်ႇ။ ဢေႃႈ မၼ်းၸႂ်ႈ ၸႂ်ၵဝ်မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈဝႃႈ ယင်းတိုၵ်ႉယုမ်ႇဝႃႈ မၼ်းပဵၼ်ၸႂ်ၵဝ်ယူႇ ၵေႃႈတေသမ်ႉတေလႆႈၸႂ်ယူႇၼႆတိၵ်းတိၵ်း။ ပေႃးဝႃႈမၼ်းပဵၼ်ၸႂ်ၵဝ်ယဝ်ႉၵေႃႈ မၼ်းတေၶၢတ်ႇပဵၼ်ၼႆၵမ်းလဵဝ်ဢႃႈ၊ မၼ်းတေဢမ်ႇပၼ်ႇယဝ်ႉၼႆ။ ဢၼ်ၼႆႉႁဝ်းဝႃႈ သၢင်ႈလၢင်းပဵၼ်တူဝ်တူဝ်ၵၼ် တီႈတႄႉတႄႉမၼ်းၵေႃႈ မၼ်းတေလႆႈပိုင်ႈဢိင်ၵၼ် လၢႆၸိူဝ်ႉလၢႆလွင်ႈၼင်ႇၵဝ်ႇ လၢႆဢၼ်ယူႇ တႃႇတေပိုင်ႈဢိင်ၼၼ်ႉ တင်ႈတႄႇဝိၸ်ႉၸႃႇ တင်ႈတႄႇဝိၺ်ႇၺၢၼ်ႇ ၼၢမ်ႇရုပ်ႈ တင်ႈတႄႇဝေႇတၼႃႇၼႆႉ မၼ်းၽႃၸွမ်းၵၼ်သဵင်ႈသဵင်ႈ။ ၵူၺ်းၵႃႈ ႁဝ်းသပ်းလႅင်းၵႂႃႇပဵၼ်ဢၼ်ဢၼ်ဝႃႈ ၼႂ်းတူဝ်မူႇလပတိၸ်ႉၸသမုပ်ႉပၢတ်ႈၼႆႉ မၼ်းဢွၵ်ႇလႆႈၵူႈတီႈယူႇၼင်ႇၵဝ်ႇ။ ၵူၺ်းၵႃႈ မၼ်းဢွၵ်ႇၽႆးငၢႆႈငၢႆႈၼႃႇၼၼ်ႉၼႆၵေႃႈ တီႈၼႂ်းၵၢင်ၵႄႈတုၵ်ႉၶဝေႇတၼႃႇလႄႈတၼ်ႇႁႃႇၼၼ်ႉၼႃႇ။ ၵူၺ်းၵႃႈ ၼႆႉႁဝ်းသပ်းလႅင်းႁႂ်ႈမၼ်းပဵၼ်ပၢႆးႁူႉ ပၢႆးႁၼ်ဝႃႈ မၼ်းတေၶႃႈသတ်းတတ်းပဵၼ်ဢၼ်လႂ်ၵေႃႈ ပိူဝ်ႈဝႃႈမၼ်းပိုင်ႈဢိင်ၼိူဝ်ၵၼ်။ ဢၼ်ၼႆႉပဵၼ်ဢၵျွင်း ဢၼ်ၼႆႉပဵၼ်ဢၵျူဝ်း ဢၼ်ၼႆႉပဵၼ်ဢၵျွင်း ဢၼ်ၼႆႉပဵၼ်ဢၵျူဝ်း။ ပေႃးမီးဢၼ်ၼႆႉ ဢၼ်ၼႆႉၵိူတ်ႇ၊ ပေႃးမီးဢၼ်ၼႆႉ ဢၼ်ၼႆႉၵိူတ်ႇ ၼႆႉ တီႈၵႂႃႇတီႈမႃးမၼ်း။ ၵေႃႈၼႆ ၵႂႃႇၼၢမ်ႇရုပ်ႈၼႆႉ ၵေႃႈပေႃးမီးဝိၺ်ႇၺၢၼ်ႇလႄႈ မီးၼၢမ်ႇရုပ်ႈ။ ၵေႃႈၼႆ ပေႃးၼၢမ်ႇရုပ်ႈၽုတ်းပေႃႇၵိူတ်ႇၶိုၼ်ႈမႃးၼႆႉ ၼၢမ်ႇရုပ်ႈ ရုပ်ႈၼၼ်ႉၵေႃႈ ပဵၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်ႉသၢၼ်ႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တီႈတူဝ်ႁဝ်း ယင်းပႆႇႁူႉၸၵ်းမၼ်းတိူဝ်ႉ။ ဢၼ်သၽေႃးတီႈရုပ်ႈထၢတ်ႈ ဢၼ်ဝႃႈၼၼ်ႉ ရုပ်ႈၸဵပ်းၵႅၼ်ႇ တူင်ႉတွတ်ႇ ၼဵတ်ႉသၢၼ်ႇ သၼ်ႇဝႆ ၶူမ်းတႆႈမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸိူဝ်းၼႆႉ ႁွင်ႉဝႃႈပဵၼ်ရုပ်ႈထၢတ်ႈ။ ပေႃးမိူဝ်ႈလႂ်ၼႆ ဢတ်ႉတသမ်ႉဢွၵ်ႇမႃးဝႃႈ ပဵၼ်တူဝ်မၼ်း ၼၼ်ႉၼႃႇ ပဵၼ်တူဝ်ၶွင်မၼ်း ပဵၼ်တူဝ်မၼ်းၼႆႉ ၼႆႉႁွင်ႉရုပ်ႈ ပဵၼ်တူဝ်ၵဝ် ဢၼ်ဝႃႈၼၼ်ႉ။ ပေႃးၽုတ်းမႃး ပေႃႇမႃးတီႈၸႂ်ၵေႃႈ ပဵၼ်ၸႂ်ၵဝ် ၼႆႉႁွင်ႉရုပ်ႈၼၢမ်ႇ။ ပေႃးဝႃႈမၼ်းဝႃႈ မၼ်းပဵၼ်တူဝ်မၼ်း ၸႂ်မၼ်းယဝ်ႉၼႆၵေႃႈ မိတ်ႉသႃႇသင်ႇၵပ်ႉပၵေႃႈ ႁဵတ်းၵၢၼ်ၼႃႇ ဢီးဢိူဝ်ႈ ၵမ်းၼႆႉ ပဵၼ်ၵူၼ်းဢီးဢိူဝ်ႈ ၼင်ႇႁိုဝ်တေပၼ်ႇ မၼ်းတေဢမ်ႇၵွႆၼၼ်ႉ မၼ်းၵေႃႈမႄးဢီးယူႇ ပူၵ်းယူႇ ဢီးယူႇတိၵ်းတိၵ်းဢႃႈ မၼ်းႁဵတ်းႁႂ်ႈႁဝ်းပၼ်ႇတိၵ်းတိၵ်းဢႃႈ။ ၵမ်းၼႆႉ တႃႇတေဢမ်ႇႁႂ်ႈမၼ်းၵႂႃႇလႆႈထႅင်ႈၼၼ်ႉၼႆၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ႁဝ်းဝႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်ႉသၢၼ်ႇၼႆႉ ပဵၼ်ရုပ်ႈထၢတ်ႈ မၼ်းဢမ်ႇၸႂ်ႈပဵၼ်တူဝ်ၵဝ်။ ဢၼ်ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇၼႆႉ ပဵၼ်ၼၢမ်ႇထၢတ်ႈ မၼ်းဢမ်ႇၸႂ်ႈၸႂ်ၵဝ် မၼ်းပဵၼ်ရုပ်ႈပဵၼ်ၼၢမ်ႇ။ ၵမ်းၼႆႉ ၼၢမ်ႇၼႆႉ ပေႃးတေမႃးၽႄႈတိုၼ်းၼႆၵေႃႈ မၼ်းၵေႃႈယူႇၼႂ်းၶၼ်ႇထႃႇႁႃႈပိူင်ၼင်ႇၵဝ်ႇ ၼႂ်းရုပ်ႈၼၢမ်ႇၼၼ်ႉ။ ၼႂ်းရုပ်ႈၶၼ်ႇထႃႇၼၼ်ႉၵေႃႈ ပဵၼ်ရူႇပၶၼ်ႇထႃႇ။ ၼႂ်းၼၢမ်ႇၶၼ်ႇထႃႇၼႆႉၵေႃႈ တင်ႈတႄႇဢဝ် ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ သီႇပိူင်ၼႆႉပဵၼ်ၼၢမ်ႇ။ မၼ်းၵေႃႈမႃးႁုပ်ႈၸူးတီႈရုပ်ႈၼၢမ်ႇၼႆႉၼင်ႇၵဝ်ႇ။ ဢၼ်တီႈဝႃႈ တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼႆႉ မၼ်းဢမ်ႇမီးသင်ၼႆႉ။ ပေႃးဝူၼ်ႉၸိူင်ႉၼႆယဝ်ႉၸိုင်ၼႆ ဢၼ်ဝႃႈရုပ်ႈၼၢမ်ႇၼၼ်ႉၼႆၵေႃႈ ဢၼ်ဝႃႈပဵၼ်တူဝ်ၵဝ်ၸႂ်ၵဝ်ၼႆႉ မၼ်းဢမ်ႇမီး။ ၵွပ်ႈပိူဝ်ႈဝႃႈ သမ်ႇမႃႇတိတ်ႉထိၼၼ်ႉ ႁၼ်သၽေႃးတီႈမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ။ ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၶၢႆႉယူႇလႄႈ မၼ်းၸင်ႇလႆႈပဵၼ်တုၵ်ႉၶၶၢၼ်ၸႂ်။ ဢၼ်တီႈမၼ်းလႅၵ်ႈလၢႆႈၶၢႆႉယူႇ တီႈယူႇရုပ်ႈၼၢမ်ႇၼၼ်ႉ သၽေႃးရုပ်ႈၼၢမ်ႇ တီႈမၼ်းၽုတ်းပေႃႇပဵၼ်ၶိုၼ်ႈမႃးၼၼ်ႉ ၸဵပ်းၵႅၼ်ႇတူင်ႉတွတ်ႇၼဵတ်ႉသၢၼ်ႇ ၸဵပ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း မၼ်းသိုပ်ႇပဵၼ်သိုပ်ႇလူႉ ၵမ်းၵေႃႈၸႂ်ၵေႃႈလႅၵ်ႈလၢႆႈၵႂႃႇ ၵမ်းၵေႃႈတူဝ်ၵေႃႈလႅၵ်ႈလၢႆႈၵႂႃႇ သိုပ်ႇပဵၼ်သိုပ်ႇလူႉ တိၵ်းတိၵ်း ပိုင်ႈဢိင်ဢၼ်လႂ်ၵေႃႈဢမ်ႇလႆႈ။ တီႈႁဝ်းႁၵ်ႉၼႃႇၵေႃႈ သမ်ႉယင်းဢမ်ႇပိုင်ႈဢိင်လႆႈ။ ၼႂ်းမိူဝ်ႈမၼ်းဢမ်ႇပိုင်ႈဢိင်လႆႈၵေႃႈ ႁဝ်းသမ်ႉတေၵႂႃႇၸႂ်တိတ်းၸပ်းၵပ်းမၼ်းႁဵတ်းသင်လႃႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်းၼၼ်ႉၼႃႇ။ ၼႆႉ ႁၼ်သၽေႃးတီႈမၼ်းပဵၼ်ပိူင်တႄႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ယဝ်ႉၵေႃႈ ဝူၼ်ႉႁၼ်သၽေႃးတီႈမၼ်းပဵၼ်တႄႉဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်။ ဢၼ်တီႈဝႃႈမၼ်း ဝူၼ်ႉဝႃႈမၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်ၼႆႉ မၼ်းပဵၼ်ဢၼတ်ႉတၼႆႉ ၼၼ်ႉမၼ်းတတ်းပႅတ်ႈၵမ်းလဵဝ် မၼ်းဢမ်ႇပၼ်ႇယဝ်ႉ မၼ်းဢမ်ႇႁႂ်ႈပၼ်ႇထႅင်ႈ။ ဢၼ်ၼႆႉႁဝ်းဝႃႈတီႈၼႂ်းရုပ်ႈၼၢမ်ႇ ၵေႃႈ တီႈႁဝ်းႁဵတ်းယူႇၵေႃႈ မၼ်းၵေႃႈၵပ်းၵၢႆႇလူၺ်ႈ တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈယူႇၼင်ႇၵဝ်ႇ။ ၵူၺ်းၵႃႈ ႁဝ်းတေဢဝ်ဢၼ်လႂ်မႃးဝူၼ်ႉပဵၼ်လွင်ႈတြႃး ဢၼ်လႂ်တီႈမၼ်းပၼ်ႇ ဢၼ်လႂ်တီႈႁႂ်ႈမၼ်းၵိုတ်း မၢင်ၽွင်ႈမၢင်ပွၵ်ႈၵေႃႈ ႁဝ်းၵေႃႈတေလႆႈလႄႇ လႆႈထွမ်ႇ လႆႈယိၼ်း လႆႈဢၢၼ်ႇယူႇၼင်ႇၵဝ်ႇ။ ၵူၺ်းၵႃႈ မၼ်းသမ်ႉတေဢွၵ်ႇပႆလႆႈ ႁဝ်းဢမ်ႇႁူႉၼၼ်ႉၵႃႈ။ ၵူၺ်းၵႃႈ ဢၼ်ၼႆႉ သပ်းလႅင်းႁႂ်ႈမၼ်း ပေႃးႁူႉပွင်ႇၸႅင်ႈလႅင်းၸႂ်လီဝႃႈ ၵူၺ်းၵႃႈ မၼ်းၵေႃႈတေပိုင်ႈဢိင်ဢၼ်ၵၼ် မူတ်းမူတ်းသဵင်ႈသဵင်ႈၼင်ႇၵဝ်ႇ။ တူဝ်လႂ်ဢၼ်လႂ် တေဢမ်ႇဝႃႈ ၵေႃႈၼႆ ၵွပ်ႈပိူဝ်ႈဝႃႈ မီးၼၢမ်ႇရုပ်ႈယဝ်ႉၵေႃႈ ၸင်ႇတေမီးသလႃႇယတၼ။ သလႃႇယတၼၼၼ်ႉ တၢင်းၼွၵ်ႈႁူၵ်း တၢင်းၼႂ်းႁူၵ်း။ တၢင်းၼွၵ်ႈႁူၵ်းၼႆႉၵေႃႈ တင်ႈတႄႇ ႁူ တႃ ႁူးလင် သူပ်း တူဝ် ၸႂ် ယဝ်ႉ တၢင်းၼွၵ်ႈႁူၵ်း။ ႁူတေလႆႈယိၼ်းသဵင် တႃတေလႆႈႁၼ်ႁၢင်ႈ။ ဢၼ်တေလႆႈယိၼ်းသဵင်ၼၼ်ႉ ပဵၼ်တၢင်းၼႂ်း၊ ဢၼ်တေလႆႈႁၼ်ႁၢင်ႈၼၼ်ႉၵေႃႈ ပဵၼ်တၢင်းၼႂ်း၊ ဢၼ်တေလႆႈဢၢႆၼူမ်ၼၼ်ႉၵေႃႈ ပဵၼ်တၢင်းၼႂ်း၊ တေလႆႈဢရသႃႇၼၼ်ႉၵေႃႈ ပဵၼ်တၢင်းၼႂ်း၊ တေလႆႈတုမ်ႉတိူဝ်ႉတူၺ်းယူႇၼၼ်ႉၼႆႉၵေႃႈ လႆႈတိူဝ်ႉၵႂႃႇယဝ်ႉၼၼ်ႉ ပဵၼ်တၢင်းၼႂ်း။ တီႈၸိူၵ်ႈၼႃႇ ဢၼ်တီႈလႆႈႁပ်ႉယူႇတၢင်းၼႂ်းၼၼ်ႉ။ ပေႃးတေဝႃႈ ႁူလႆႈယိၼ်းသဵင် တႃလႆႈႁၼ်ႁၢင်ႈ ႁူးလင်လႆႈဢၢႆၼူမ် လိၼ်ႉလႆႈဢရသႃႇ တူဝ်လႆႈတုမ်ႉတိူဝ်ႉ ၸႂ်တေလႆႈႁပ်ႉ ဢႃႇရမ်ႇမၼ ဢႃႇရူမ်ႇ ဢႃႇယုင်ႇ တင်းမူတ်းတင်းသဵင်ႈ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃးၼၼ်ႉ ဢၼ်ႁူႉၸၵ်းလီလႄႈၸႃႉၼၼ်ႉ မၼ်းပဵၼ်ၸႂ်ၼၼ်ႉ။ ၼၼ်ႉၵေႃႈ ႁူးၶဝ်ႈႁူးဢွၵ်ႇၼၼ်ႉ။ ဢၼ်ၼႆႉ ပေႃးဝႃႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃးၼႆ ႁဝ်းဝႃႈ ဢတ်ႉတၼႆႉ သမ်ႉဝႃႈပဵၼ်သဵင် မီးသဵင် မီးသဵင်ၼႆႉသဵင်ၼႃႈ မီးႁၢင်ႈၼႆႉႁၢင်ႈၼႃႈ မီးဢၢႆမဵဝ်းၼႆႉမဵဝ်းၼႃႈ မီးဢႃႇႁႃႇရ တၢင်းၵိၼ်မဵဝ်းၼႆႉမဵဝ်းၼႃႈ လီၼုင်ႈလီသႂ်ႇလီတိူဝ်ႉၼႃႈ ၵဝ်ၸိူၵ်ႈၼႃႈ ၵွပ်ႈပိူဝ်ႈဝႃႈမၼ်းၸိူၵ်ႈ ၵွပ်ႈပိူဝ်ႈဝႃႈမၼ်းမီး ဝႃႈမၼ်းမီးသဵင် မီးႁၢင်ႈ မီးဢၢႆ မီးဢသႃႇ မီးၵၢၼ်တုမ်ႉတိူဝ်ႉ မီးၸႂ်ၸိူၵ်ႈ မီးၸႂ်။ ၵေႃႈၼႆ ပေႃးဝႃႈမၼ်းၽုတ်းပွၵ်ႇဝႃႈ မၼ်းယုမ်ႇဝႃႈမၼ်းမီးသဵင် ပေႃးဝႃႈမၼ်းယုမ်ႇယမ်ဝႃႈမၼ်းမီးသဵင်ၼႆၵေႃႈ လေႃးၽၶႂ်ႈလႆႈ တေႃးသပေႃးဢမ်ႇလႆႈ ပေႃးၸိူၵ်ႈၵေႃႈ ၵွပ်ႈပိူဝ်ႈဝႃႈမၼ်းယုမ်ႇယမ်တင်ႈတႄႇငဝ်ႈ တၢင်းႁၼ်မၼ်းယုမ်ႇဝႃႈမၼ်းမီးသဵင် မၼ်းမီးသဵင်ၼႆႉသဵင်ၼႃႈ။ ပေႃးဝႃႈမၼ်းမီးသဵင်ၼႆႉသဵင်ၼႃႈၸိုင်ၼႆ မၼ်းတေမီးၸိူၵ်ႈဢမ်ႇၸိူၵ်ႈ တေၽုတ်းပွၵ်ႇမႃး။ ပေႃးမၼ်းမီး မၼ်းယုမ်ႇဝႃႈမၼ်းမီးႁၢင်ႈမဵဝ်းၼႆႉမဵဝ်းၼႃႈ ပေႃးဝႃႈမၼ်းယုမ်ႇယမ်ဝႃႈမၼ်းမီးမဵဝ်းၼႆႉမဵဝ်းၼႃႈၼႆၵေႃႈ မၼ်းတေမီးႁၢင်ႈလီႁၢင်ႈၸႃႉၽုတ်းပွၵ်ႇ။ ပေႃးဝႃႈမၼ်းယုမ်ႇယမ်ဝႃႈမၼ်းမီးဢၢႆမဵဝ်းၼႆႉမဵဝ်းၼႃႈၼႆၵေႃႈ မဵၼ်ၼႃႇႁွမ်ၼႃႇၵေႃႈပွၵ်ႇ။ ပေႃးယုမ်ႇယမ်ဝႃႈမၼ်းမီးလွင်ႈဝၢၼ်လွင်ႈၶႅမ်ႉၼႃႇ ၼႆၵေႃႈမၼ်းႁဵတ်းႁႂ်ႈလီၵိၼ် လီၵိၼ်။ ပေႃးမၼ်းမီးၵၢၼ်တုမ်ႉတိူဝ်ႉၼႆၵေႃႈ လီတိူဝ်ႉ လီတိူဝ်ႉ လီၼုင်ႈ လီၼုင်ႈ ၵဝ်ၸိူၵ်ႈၼႃႇ ၵဝ်ဢမ်ႇၸိူၵ်ႈ။ ဢၼ်ၼႆႉမၼ်းပဵၼ်ဝေႃႇတီႈၵိူတ်ႇႁႂ်ႈပဵၼ်ၵိလေႇသႃႇလူင် တီႈမၼ်းၽုတ်းပွၵ်ႇ။ ၵွပ်ႈပိူဝ်ႈဝႃႈ ဢတ်ႉတယုမ်ႇယမ်ဝႃႈမၼ်းမီး မိတ်ႉသႃႇတိတ်ႉထိၼၼ်ႉ ယုမ်ႇယမ်ဝႃႈမၼ်းမီး၊ မိတ်ႉသႃႇသင်ႇၵပ်ႉပ သမ်ႉဝူၼ်ႉဝႃႈမၼ်းမီး။ ဢၼ်ၼႆႉၵေႃႈ ႁဵတ်းႁႂ်ႈမၼ်းပုၵ်းတိုၼ်ႇတိၵ်းတိၵ်းဢႃႈ၊ ႁႂ်ႈမၼ်းၶဝ်ႈမႃး ၶဝ်ႈမႃးတိၵ်းတိၵ်း၊ ၵဵပ်းဢဝ်တိၵ်းတိၵ်း၊ ယဝ်ႉၵေႃႈ ႁႂ်ႈမၼ်းပၼ်ႇယူႇတိၵ်းတိၵ်း။ ၼႆႉ ၼႃႈတီႈပုၼ်ႈၽွၼ်း မိတ်ႉသႃႇတိတ်ႉထိလႄႈ မိတ်ႉသႃႇသင်ႇၵပ်ႉပၼႆႉ ႁၼ်ၽိတ်းလႄႈဝူၼ်ႉၽိတ်းၼႃႇ၊ ႁၼ်ဝႃႈမၼ်းမီးလႄႈ သမ်ႉတေပႅတ်ႈလႄႈ ၽၢႆႇယၢင်ႇလႃႇ၊ လူဝ်ႇၵႂႃႇတိၵ်းတိၵ်းဢေႃႈ၊ ၵွပ်ႈပိူဝ်ႈမၼ်းမီးလူး လူဝ်ႇၸႂ်ႉယူႇတိၵ်းတိၵ်းဢေႃႈ။ တေဢဝ်ၵႂႃႇဝႆႉႁႃႉ၊ တေဢဝ်မူမ်ႇဝႆႉႁႃႉ၊ တေဢဝ်တၢၵ်ႇလႅတ်ႇဝႆႉႁႃႉ၊ မၼ်းလူဝ်ႇလႆႈဢဝ်ၸႂ်ႉမၼ်းတိၵ်းတိၵ်းဢေႃႈ၊ လူဝ်ႇလႆႈၸၢမ်ႇမၼ်းတိၵ်းတိၵ်းဢေႃႈ ၼႆၼၼ်ႉၼႃႇ။ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ၵွပ်ႈပိူဝ်ႈမၼ်းသမ်ႉမီးမိူဝ်ႈဢိမ်ႇမိူဝ်ႈတိူၵ်ႈလႆႈ ၼၼ်ႉၼႃႇ။ ၵေႃႈၼႂ်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ သမ်ႉဝႃႈသဵင် သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးသဵင်တႂ်ႈသဵင်ၼိူဝ်။ သဵင်ၼၼ်ႉၵေႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ပေႃးဝႃႈမိူဝ်ႈမၼ်းႁၼ်တင်ႈတႄႇငဝ်ႈဝႃႈ မၼ်းဢမ်ႇမီးသဵင်တႂ်ႈသဵင်ၼိူဝ် မၼ်းၵေႃႈယဝ်ႉၵႂႃႇ။ ၵွပ်ႈပိူဝ်ႈဝႃႈ တၢင်းႁၼ်မၼ်းမၢၼ်ႇမႅၼ်ႈယဝ်ႉ။ ပေႃးဝႃႈမၼ်းမၵ်းမၼ်ႈဝႃႈမၼ်းမီး မၼ်းတေႁၼ်ၽိတ်းတႄႉယဝ်ႉၼႃႇ။ ပေႃးဝႃႈမၼ်းၸိူၵ်ႈထွမ်ႇၵေႃႈပဵၼ်လေႃးၽ ဢမ်ႇၸိူၵ်ႈထွမ်ႇၵေႃႈပဵၼ်တေႃးသ မၼ်းပိူင်ႈၵၼ်ၸိူင်ႉၼႆ။ ဢတ်ႉတတိတ်ႉထိ သမ်ႉဝႃႈမီး မိတ်ႉသႃႇတိတ်ႉထိၼႆႉ မိတ်ႉသႃႇသင်ႇၵပ်ႉပ ဝူၼ်ႉဝႃႈမၼ်းမီး ၼႆ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႉႁၼ်ဝႃႈမၼ်းမီး ဝူၼ်ႉဝႃႈမၼ်းမီး။ မၼ်းမီးၵေႃႈ မၼ်းမီးမဵဝ်းၼႆႉမဵဝ်းၼၼ်ႉ၊ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ၊ သဵင်ၼၼ်ႉၵေႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ သဵင်ဢၼ်ၸိူၵ်ႈလႄႈသင် သဵင်လႄႈၸိူၵ်ႈလႄႈသင်၊ ဢၼ်ၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ သဵင်ၼၼ်ႉ သဵင်လီၵေႃႈ ဢမ်ႇမၼ်ႈၵိုမ်း၊ သဵင်ဢၼ်ဢမ်ႇလီၼၼ်ႉၵေႃႈ ဢမ်ႇမၼ်ႈၵိုမ်း။ မိူၼ်ၼင်ႇႁဝ်းဝႃႈ ပေႃးႁဝ်းဢမ်ႇၸိူၵ်ႈသဵင်ၼႆႉသဵင်ၼၼ်ႉ တိုၼ်းဢမ်ႇၸိူၵ်ႈဢိတ်းၼိုင်ႈၵေႃႈ တိုၼ်းဢမ်ႇၸိူၵ်ႈ၊ ၵူၺ်းၵႃႈ ဢၼ်ဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်ၼႆႉ ၽွၼ်းလီ ဢၼ်တႃႇမၼ်းတေၸႂ်ႉတိုဝ်းၵမ်ၵႂႃႇ ပေႃးမၼ်းၽုတ်းပေႃႇမႃးၵေႃႈ ႁဝ်းဝႃႈ ဢၼ်တီႈဝႃႈ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈ ဢၼတ်ႉတ။ ပေႃးဝႃႈမၼ်းပဵၼ်သဵင်ဢူႈၼႆၼႆႉ ႁဝ်းဝႃႈမၼ်းမီးၼႆၼႆႉ မၼ်းၸႂ်လမ်ၸႂ်ၵမ် တီႈတႄႉ ပိူၼ်ႈပေႃးဝႃႈယဝ်ႉၵႂႃႇ တင်ႈတႄႇၼႂ်ၸဝ်ႉယဝ်ႉဢႃႈ။ ပေႃးဢဝ်လွင်ႈသဵင်တီႈပိူၼ်ႈဝႃႈ ဢမ်ႇလီဢမ်ႇငၢမ်း ဝႃႈၶိတ်ႈဝႃႈပၢႆမႃးပေႃႇၵမ်းလႂ်ၵေႃႈ တုၵ်ႉၶၵမ်းၼၼ်ႉ။ ဝႃႈတႄႉ ပိူၼ်ႈပေႃးဝႃႈပူၼ်ႉၵႂႃႇ မိူဝ်ႈပီပူၼ်ႉမႃး လိူၼ်ပူၼ်ႉမႃး ဝၼ်းပူၼ်ႉမႃးယဝ်ႉ။ ၵူၺ်းၵႃႈ ႁဝ်းသမ်ႉဢဝ်မၼ်းပူၼ်ႉ ၵွပ်ႈပိူဝ်ႈဝႃႈ ႁဝ်းယင်းတိုၵ်ႉယုမ်ႇယမ်ဝႃႈမၼ်းမီးၼႆႉ ဢဝ်မႃးဝူၼ်ႉပဵၼ်လွင်ႈတုၵ်ႉၶ သိုပ်ႇပဵၼ်တုၵ်ႉၶထႅင်ႈ။ ပိူၼ်ႈဝႃႈယဝ်ႉၵေႃႈယဝ်ႉၼၼ်ႉၼႃႇ။ ၸင်ႇတေဝႃႈ ပေႃးမိူဝ်ႈလႂ်လႄႈဝႃႈ သဵင်တီႈဢၼ်ဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢၼ်ယိၼ်းယူႇလႄႈသင် ဢၼ်ပူၼ်ႉမႃး ပီပူၼ်ႉ လိူၼ်ပူၼ်ႉ ဝၼ်းပူၼ်ႉလႄႈ မိူဝ်ႈလဵဝ်လဵဝ်ၼၼ်ႉလႄႈသင် တီႈမၼ်းၽုတ်းပေႃႇမႃးၼၼ်ႉၼႆၵေႃႈ မၼ်းၵေႃႈဢမ်ႇမၼ်ႈၵိုမ်း။ သဵင်ၼၼ်ႉၵေႃႈ မၼ်းပဵၼ်သဵင်ၵူၺ်း၊ မၼ်းဢမ်ႇမီးသဵင်ၵေႃႉၼႆႉၵေႃႉၼၼ်ႉ၊ မၼ်းဢမ်ႇမီးသဵင်မဵဝ်းၼႆႉမဵဝ်းၼၼ်ႉ။ သဵင်ၼၼ်ႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ၊ သဵင်ၼၼ်ႉၵေႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ႁဝ်းဝႃႈမႃးၸဵၼ်းၸႃးဝူၼ်ႉတူၺ်းလီဝႃႈ ၵမ်းလီၵေႃႈယဝ်ႉယႃႇ ၵမ်းတႄႉႁဝ်းဢမ်ႇၸႂ်ႈၵေႃႈယဝ်ႉယႃႇ မၼ်းတေမႃးသႄႉမႃးၼႄးႁဝ်းၵႂႃႇ ၵူႈတီႈၵေႃႈ ၸွမ်းၵူၼ်းႁဝ်းလႄႈ သႄႉသႄႉၼႄးၼႄးႁဝ်းၵႂႃႇ ပၼ်ႇတူဝ်ႁဝ်းတႄႉ မၼ်းပဵၼ်လႆႈသႄႉ မၼ်းဝႃႈယဝ်ႉၵေႃႈယဝ်ႉၵူၺ်းၼင်ႇၵဝ်ႇ မၼ်းၵေႃႈဢမ်ႇပဵၼ်လႆႈ တေမႃးၼင်ႈလႄႈ ပဝ်ႇယူႇလႄႈ မၼ်းဢမ်ႇပဵၼ်လႆႈ။ ပေႃးမၼ်းပဵၼ်လႆႈၵေႃႈ ပဵၼ်ၵူၼ်းယွင်ႇၵူၺ်းၼင်ႇၵဝ်ႇ။ ဢၼ်ယွင်ႇလႄႈ မၼ်းသမ်ႉပဵၼ်ႁဝ်းၼၼ်ႉၼႃႇ။ တီႈတႄႉမၼ်းပေႃးဝႃႈယဝ်ႉ ႁဝ်းသမ်ႉဢဝ်လွင်ႈၼၼ်ႉမႃးၶူၼ်ႉ ဢဝ်ၵဝ်ႇ လွင်ႈၵဝ်ႇ မႃးၶူၼ်ႉယူႇတိၵ်းတိၵ်းၼၼ်ႉၼႃႇ။ မိူၼ်ၼင်ႇ ၼုင်ႈၽႃႈလၢႆးမႃႁဝ်ႇ ၶူၼ်ႉၵႂၢမ်းၵဝ်ႇၽိတ်းၸႂ် ၼႆၼၼ်ႉၼႃႇ။ ပုမ်ၵၼ်ဝူၼ်ႉလွင်ႈၵဝ်ႇလွင်ႈလဵဝ်တိၵ်းတိၵ်း ဢဝ်လွင်ႈၵဝ်ႇမႃးဝူၼ်ႉၼႆၵေႃႈ ၽိတ်းၸႂ်ႁင်းၵူၺ်းယူႇတိၵ်းတိၵ်းဢႃႈ။ လွင်ႈပိူၼ်ႈဝႃႈယဝ်ႉၵေႃႈ ပိူၼ်ႈယဝ်ႉဢႃႈ ႁဝ်းသမ်ႉယဝ်ႉၼၼ်ႉၼႃႇ။ ၼၼ်ႉမၼ်းပဵၼ်ၸိူင်ႉ လွင်ႈသဵင်လီၼၼ်ႉၵေႃႈ မၼ်းၵိုမ်း ဢၼ်ႁဝ်းၸိူၵ်ႈထွမ်ႇမၼ်းၵေႃႈ ၵူၼ်းႁဝ်းပိူၼ်ႈတေမႃးယွင်ႈယေႃး လွင်ႈလီလွင်ႈဢၢမ်းႁဝ်း ၵူႈၶိင်ႇၶၢဝ်းယၢမ်း တင်ႈတႄႇၸဝ်ႉထိုင်ၶမ်ႈတႄႉၵေႃႈ မၼ်းပဵၼ်လႆႈၼင်ႇၵဝ်ႇ။ ၼၼ်ႉ ပေႃးႁဝ်းၵႂႃႇတိတ်းၵေႃႈ ပေႃးမိူဝ်ႈႁၼ်ႁဝ်းတတ်းဝႃႈ ဢေႃႈ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇလႆႈၼင်ႇၵဝ်ႇ ပဵၼ်ဢၼတ်ႉတၼႆၵေႃႈ မၼ်းၵေႃႈယဝ်ႉၵႂႃႇတီႈၼၼ်ႈၵမ်းလဵဝ် မၼ်းဢမ်ႇလူဝ်ႇလႆႈ ဢဝ်မႃးတုၵ်ႉၶၶၢၼ်ၸႂ် ပေႃးသွင်ထႅင်ႈ ၵွပ်ႈပိူဝ်ႈဝႃႈ ႁဝ်းယိုၼ်းယၼ်မႃး မၼ်းမီးၼၼ်ႉၼႃႇ ဢတ်ႉတတိတ်ႉထိ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ ၼႃႇ မိူၼ်ၼင်ႇႁၢင်ႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးဝႃႈမၼ်းမီးၼႆၵေႃႈ မၼ်းတေမီးႁၢင်ႈလီႁၢင်ႈၸႃႉ ၽုတ်းပေႃႇမႃး။ ပေႃးဝႃႈမၼ်းမီးၵေႃႈ ပဵၼ်ယုၵ်ႈၼႃႇမိူၼ်ၵၼ်ၵူၺ်းၼင်ႇၵဝ်ႇ။ ၼႃႇ ပေႃးဝႃႈမၼ်းတၢင်ႇၸိုဝ်ႈတၢင်ႇသဵင်ၼႆၵေႃႈ ဢမ်ႇႁူႉဝႃႈတီႈႁွင်ႉၼင်ႇႁိုဝ်။ ၵူၼ်းလႄႈသင် သတ်းလႄႈသင် တူၼ်ႈမႆႉတူၼ်ႈတွၵ်ႇလႄႈသင် မၼ်းၵေႃႈမီးယုၵ်ႈမီးၼၢမ်ႇသဵင်ႈသဵင်ႈ။ ႁိူၼ်းမဵဝ်းၼႆႉ ႁိူၼ်းမဵဝ်းၼႆႉ ၵႃးမဵဝ်းၼႆႉ ၵႃးမဵဝ်းၼႃႈ ၵူၼ်းမဵဝ်းၼႆႉ ၵူၼ်းမဵဝ်းၼႃႈ ၵွပ်ႈပိူဝ်ႈဝႃႈ မၼ်းလူဝ်ႇလႆႈမီးယုၵ်ႈမီးၼၢမ်ႇဢႃႈ မၼ်းၸင်ႇတေႁၼ် မၼ်းၸင်ႇတေလႆႈႁူႉဝႃႈ မၼ်းၵေႃႈပဵၼ်ယုၵ်ႈၼၢမ်ႇ မူတ်းမူတ်းသဵင်ႈသဵင်ႈ မၼ်းမီးဢၼ်လႂ်တေဝႃႈ ၵေႃႉၼႆႉၵေႃႉၼၼ်ႉ။ ပေႃးဝႃႈမၼ်းမီးၼႆ ႁၢင်ႈလီၵေႃႈပဵၼ်လေႃးၽ ႁၢင်ႈၸႃႉၼၼ်ႉၵေႃႈပဵၼ်တေႃးသ။ ဢမ်ႇၸိူၵ်ႈ ပေႃးႁၢင်ႈၸႃႉ ပေႃးႁၢင်ႈလီ ဢမ်ႇၸိူၵ်ႈ။ ပေႃးၸိူၵ်ႈၵေႃႈ မၼ်းၸူၼ်တင်း ႁဝ်းဝႃႈ သဵင်တီႈႁဝ်းလႆႈထွမ်ႇယိၼ်းယူႇ။ ပေႃးဝႃႈႁဝ်းၸိူၵ်ႈ မၼ်းၵေႃႈၸူၼ်တင်းႁူႁဝ်းၼၼ်ႉ မၼ်းမိူၼ်ၼင်ႇၸူၼ်လူင်။ တီႈတႄႉမၼ်းပဵၼ်ႁိူၼ်းႁၢင်ႈ ႁဝ်းသမ်ႉဢဝ်တေႃႉသႂ်ႇ တေႃႉသႂ်ႇယူႇတိၵ်းတိၵ်း တိုၼ်းတေႃႉၵေႃႈတိုၼ်းၸူၼ်ဢႃႈ။ ပေႃးႁဝ်းတေႃႉၶဝ်ႈမႃးၵေႃႈ ၸူၼ်ၵေႃႈမႃးၸူၼ်ၵႂႃႇတိၵ်းတိၵ်းဢႃႈ။ ပေႃးၸိူၵ်ႈထွမ်ႇ ၸိူၵ်ႈလႆႈယိၼ်းၼႆႉ ဢၼ်ၼၼ်ႉမၼ်းၵေႃႈ ႁဵတ်းႁႂ်ႈႁဝ်းသဵင်ငိုၼ်းၼႃႇလူး၊ မၼ်းၵေႃႈၸူၼ်တၢင်းႁူႁဝ်းၼၼ်ႉၼႃႇ ၵမ်းၼႆႉ။ ပေႃးမႃးတၢင်းတႃၼႆႉၵေႃႈ ပေႃးႁဝ်းၸိူၵ်ႈတူၺ်းၼႆႉၵေႃႈ ပေႃးႁၢင်ႈလီ လီတူၺ်းၼႆႉၵေႃႈ သဵင်ငိုၼ်းၼႃႇ မၼ်းမႃးၸူၼ်တၢင်းတႃႁဝ်းဢႃႈ။ ပေႃးမိူဝ်ႈလႂ်ႁဝ်းႁူႉဝႃႈ ႁၼ်မၼ်းပွင်ႇၸႅင်ႈလႅင်းၸႂ်ၵၼ်လီလီယဝ်ႉဝႃႈ ၼၼ်ႉၵေႃႈ ပဵၼ်လုၵ်ႈပဵၼ်ၼႃႇ မၼ်းမီးယၢင်ႇ မီးလွၼ်ႉမီးၵႅၼ်ႇတႄႉတႄႉ မၼ်းၵေႃႈတတ်းၽဝပႅတ်ႈ ၵွပ်ႈပိူဝ်ႈဝႃႈ ဢတ်ႉတတိတ်ႉထိ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ မၼ်းယုမ်ႇ မၼ်းပၼ်ႁႅင်း ႁႂ်ႈဝႃႈမၼ်းမီးဢိူဝ်ႈ မၼ်းမီးဢိူဝ်ႈ ႁၢင်ႈလီႁၢင်ႈၸႃႉမီးဢိူဝ်ႈ မၼ်းဝႃႈၸိူင်ႉၼႆတႄႉ။ ဢၼ်ၼႆႉ ပေႃးဝႃႈမၼ်းမီးၼႆၵေႃႈ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်းတေတတ်းၽဝ မၼ်းၽုတ်းပေႃႇမႃးၵမ်းလႂ်ၵေႃႈ တိုၼ်းၸွမ်းၸႂ်မၼ်းၼၼ်ႉၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်းၵေႃႈဢမ်ႇၸူၼ်ႁဝ်းလႆႈဢႃႈၼႃႇ။ ႁဝ်းဝႃႈ ပေႃးဢဝ်တၢင်းၼွၵ်ႈဝႃႈ မၼ်းဢမ်ႇၸူၼ်ႁဝ်းလႆႈ ႁဝ်းတူၺ်းၵေႃႈ ႁဝ်းဢမ်ႇတိတ်းၼႃႇ။ ပေႃးႁဝ်းတိတ်းၵေႃႈ ၸူၼ်ၼႆႉ ၸူၼ်တၢင်းတႃ ၸူၼ်လူင်တီႈမၼ်း ၶဝ်ႈလႆႈၵူႈႁူးၵူႈတီႈ မိူၼ်ၼင်ႇႁူးလင်ႁဝ်းၼၼ်ႉ ၼင်ႇၼၼ်ၼင်ႇၵဝ်ႇ။ ၸွင်ႇတေဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း ထွမ်ႇႁႂ်ႈဢွၵ်ႇ ထွမ်ႇၸိုဝ်ႈၸႂ်ႈမၢၼ်ႇမႅၼ်ႈ၊ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်း တူၺ်းဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ၊ မီးႁူးလင်လူဝ်ႇမေႃၼူမ် ယႃႇပေၼူမ်ဢၼ်ၽိတ်း ၼူမ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈၼႆႉ။ ပေႃးႁဝ်းၵႂႃႇၸိူၵ်ႈၼမ်ႉႁွမ်ၼမ်ႉသင်ၼႆသင် ၸိူၵ်ႈမဵဝ်းဢၼ်တီႈမၼ်းသဵင်ငိုၼ်းသဵင်တွင်းၼၼ်ႉၼႆသင် ဢၼ်ႁဝ်းတိတ်းၸပ်းၵပ်းၼၼ်ႉၼႆသင် ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈမၼ်းမီး၊ ပေႃးမၼ်းမီးၵေႃႈ ႁွမ်ၼႃႇ မဵၼ်ၼႃႇ၊ ပေႃးမဵၼ်သမ်ႉၶႂ်ႈၼူမ် ပေႃးႁွမ်သမ်ႉၶႂ်ႈၼူမ်။ ပေႃးႁွမ်ၼႆၵေႃႈ မၼ်းၵေႃႈတေၸႂ်ႉငိုၼ်းၼမ် သဵင်ငိုၼ်းၼမ်၊ မိူၼ်ၼင်ႇႁဝ်းၸႂ်ႉၶူဝ်းဢီႈသင် သုၵ်ႉသုၵ်ႉသီသီ ထူဝ်းထူဝ်း ႁဝ်းဝႃႈ မဵဝ်းလႂ်မဵဝ်းၼၼ်ႉၼႆၵွၼ်ႇ၊ ပေႃးပူၼ်ႉတီႈပူၼ်ႉတၢင်းၼႃႇၼႆၵေႃႈ မၼ်းၵေႃႈၸူၼ်ၼႃႇၶႃႈ ၸူၼ်တၢင်းႁူးလင်ႁဝ်း။ ၵွပ်ႈပိူဝ်ႈႁဝ်းမၵ်းမၼ်ႈဝႃႈ မၼ်းမီးမဵဝ်းၼႆႉမဵဝ်းၼၼ်ႉၼႆၵေႃႈ မၼ်းၵေႃႈမီးႁွမ်ၼႃႇ မဵၼ်ၼႃႇ၊ ပေႃးႁွမ်ၼႃႇၶႂ်ႈလႆႈ ပေႃးမဵၼ်ၼႃႇဢမ်ႇၶႂ်ႈလႆႈ။ ႁွမ်ၼၼ်ႉၵေႃႈ မၼ်းပဵၼ်သၽေႃးမၼ်းၵူၺ်းၼင်ႇၵဝ်ႇ၊ ပေႃးယဝ်ႉၵေႃႈ မၼ်းတေၵႂႃႇၵူၺ်းၼင်ႇၵဝ်ႇ။ ဢၼ်လႂ်ၵေႃႈ မဵၼ်ၵေႃႈဢမ်ႇမၼ်ႈၵိုမ်း ႁွမ်ၵေႃႈဢမ်ႇမၼ်ႈၵိုမ်း။ ႁွမ်ၼၼ်ႉၵေႃႈ ႁဝ်းဢမ်ႇပဵၼ်လႆႈၼင်ႇၵဝ်ႇ။ ဢၼ်ႁဝ်းၸိူၵ်ႈမွၵ်ႇမဵဝ်းၼႆႉမဵဝ်းၼၼ်ႉ ၸိူၵ်ႈၼမ်ႉႁွမ်မဵဝ်းၼႆႉမဵဝ်းၼၼ်ႉ တီႈမၼ်းႁွမ်ယူႇ တင်းဝၼ်းတင်းဝၼ်းၵေႃႈ ဢိမ်ႇယူႇၼင်ႇၵဝ်ႇ။ ဢၼ်ႁဝ်းၸိူၵ်ႈၵႃႈႁိုဝ်ၵေႃႈယဝ်ႉ ဢၼ်မၼ်းမဵၼ်ယူႇၼႆၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ မိူၼ်ၼင်ႇ ဢဝ်တီႈငၢႆႈငၢႆႈမၼ်းၼႃႇ။ ပေႃးဝႃႈပိူၼ်ႈၶဝ်ႈႁွင်ႈၼမ်ႉႁူမ်သူမ်ႈၼႆႉ ပေႃးႁဝ်းၵႂႃႇ ႁဝ်းသမ်ႉဝႃႈမဵၼ်။ ၵူၺ်းၵႃႈ ပေႃးတူဝ်ႁဝ်းၶႃႈၼင်ႈ ၼူမ်ႁူၶွင်ႁဝ်း သမ်ႉဝႃႈမဵၼ်ၼင်ႇၵဝ်ႇ၊ ပိူၼ်ႈၵေႃႈသမ်ႉတေဝႃႈၶွင်ႁဝ်းမဵၼ်ၼင်ႇၵဝ်ႇ။ ၼၼ်ႉ ဢၼ်မဵၼ်ၼၼ်ႉၵေႃႈ မၼ်းၶိုၼ်း၊ ဢၼ်ႁွမ်ၼၼ်ႉၵေႃႈ မၼ်းၶိုၼ်း။ မၼ်းၵေႃႈပဵၼ်သၽေႃးမၼ်းၼႆႉ ပေႃးယဝ်ႉမၼ်းတေၵႂႃႇၵူၺ်းၼင်ႇၵဝ်ႇ၊ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢၼ်ၼႆႉမၼ်းပဵၼ်တႃႇတေတတ်းတူင်ႇဝူင်းလေႃႉပၼ်ႇၵႂႃႇ၊ ဢတ်ႉတႁၢမ်ႈပၼ်ႁႅင်းၼႆႉ ၶိုဝ်းပၼ်ႇၵႂႃႇ မၼ်းပိူင်ႈၵၼ်ၸိူင်ႉၼၼ်။ ၼႆႉၵေႃႈမၼ်းမႃးတၢင်းႁူႉတၢင်း ပေႃးမႃးတၢင်းသူပ်းၼႆႉၵေႃႈ တၢင်းယႃႈသႃႇတၢင်းၵိၼ် မီးမဵဝ်းၼႆႉမဵဝ်းၼၼ်ႉ ဢၼ်ၼႆႉလီၵိၼ် ဢၼ်ၼႆႉၶႅမ်ႉၼႃႇ ဝၢၼ်ၼႃႇ မဵဝ်းၼႆႉမဵဝ်းၼၼ်ႉ မႃးမိူင်းၼႆႉမႃးမိူင်းၼၼ်ႉ ဢၼ်ၼႆႉပွင်ႇဝႃႈ မၼ်းၵိၼ်ယူႇ ပိူဝ်ႈလူဝ်ႇၵိၼ်ယူႇတိၵ်းတိၵ်းၼၼ်ႉၼေႃႈ။ ဢၼ်လႂ်မၼ်းပိူၼ်ႈဝႃႈလီၵေႃႈ ၵိၼ်ယူႇတိၵ်းတိၵ်းၼၼ်ႉၼေႃႈ။ ၵိၼ်ၵႂႃႇတိၵ်းတိၵ်းၼၼ်ႉၼႃႇ။ ပေႃးၵိၼ်ၵႂႃႇၵိၼ်မႃးၼႆႉ ၼႃႇထိုၵ်ႈၵႂႃႇၵေႃႈ ဢမ်ႇႁူႉဢၼ်လႂ်ပဵၼ်ဢၼ်လႂ်။ ၼၼ်ႉပွင်ႇဝႃႈ ယူႇပိူဝ်ႈလူဝ်ႇၵိၼ် ဢမ်ႇၸႂ်ႈၵိၼ်ပိူဝ်ႈလူဝ်ႇယူႇ။ ၼင်ႇႁိုဝ်လႄႈ ႁဝ်းသမ်ႉတေပဵၼ်တြႃးလႆႈၼႆၼႆႉ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇၵူၺ်းၼင်ႇၵဝ်ႇ။ ၼင်ႇႁိုဝ်လႄႈ မၼ်းတေပဵၼ်ၽွၼ်းလီတႃႇလိူတ်ႈႁဝ်း လူမ်းႁဝ်း မၼ်းတေဢမ်ႇၽိတ်းလိူတ်ႈၽိတ်းလူမ်း မၼ်းတေႁႂ်ႈႁဝ်းယူႇၵႂႃႇယိုၼ်းယၢဝ်းတၢင်းၼႃႈ တၢၼ်ႇႁဝ်းတေႁဵတ်းၵုသူဝ်ႇ ယင်းမီးလွင်ႈတၢင်းတႃႇတေႁဵတ်းထႅင်ႈၼမ်ၼမ်။ မိူၼ်ၼင်ႇၼမ်ႉမၼ်းၶိုၼ်ႈမႃးၵေႃႈ လူဝ်ႇတၵ်းဢဝ်တိၵ်းတိၵ်း၊ မိူဝ်ႈၽူၼ်တူၵ်းမႃးၵေႃႈ လူဝ်ႇတုင်းဢဝ်တိၵ်းတိၵ်းၼႆႉ။ ဢၼ်ၼႆႉ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇႁဝ်းယူႇၵႂႃႇ ပူၼ်ႉမိုဝ်ႉပူၼ်ႉဝၼ်း ပႆႇတၢႆတိူဝ်ႉ။ မိူဝ်ႈယင်းတိုၵ်ႉမီးဝႃႇမီးႁႅင်းၵေႃႈ လူဝ်ႇႁဵတ်းၵၢၼ်လီယူႇတိၵ်းတိၵ်းၼႆႉ။ ဢၼ်ၼႆႉ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်ၼႆႉၵေႃႈ မၼ်းၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်ဢၼတ်ႉတ။ ပဵၼ်မဵဝ်းလႂ်ၵေႃႈ ၵိၼ်လႃးလႃးတႄႉၵေႃႈ ဢမ်ႇလႆႈၼင်ႇၵဝ်ႇ။ မဵဝ်းဝႃႈၼူၵ်ႉ မဵဝ်းဝႃႈၼူ မဵဝ်းဝႃႈမႅဝ်းၵေႃႈ ၶဝ်လူဝ်ႇႁႃၵိၼ်ၶွင်ၶဝ်၊ မဵဝ်းဝႃႈပဵၼ်ၵၢၼ်ၵူၼ်းၼႆႉၵေႃႈ လူဝ်ႇၵိၼ်ၶွင်ၵူၼ်းၼၼ်ႉ။ မၼ်းယႃႇပေဝႃႈၸႂ်ႈ၊ ပေႃးႁဝ်းၵိၼ် ႁဝ်းၵိၼ် မၼ်းၵေႃႈႁဵတ်းႁႂ်ႈႁဝ်းၸႂ်ၸႃႉ။ ပေႃးႁဝ်းတိတ်းလွင်ႈၵိၼ်ၼႆႉ ယူႇပိူဝ်ႈလူဝ်ႇၵိၼ်ၼႆႉၵေႃႈ မၼ်းၵေႃႈသမ်ႉၸူၼ်တင်းသူပ်းႁဝ်းတင်းၼၼ်ႉၼႃႇ။ ၵူၺ်းၵႃႈ ပေႃးၵိၼ်ၶဝ်ႈၵႂႃႇၼႂ်းတွင်ႉယဝ်ႉၼႆၵေႃႈ မၼ်းၵေႃႈပဵၼ်ဢႃႇႁႃႇရၵႂႃႇသဵင်ႈသဵင်ႈဢႃႉ။ မၼ်းဝၢၼ်တီႈလိၼ်ႉတီႈသူပ်းၵူၺ်းၼင်ႇၵဝ်ႇ၊ ပေႃးလူင်းတၢင်းတႂ်ႈၵေႃႈ မၼ်းၵေႃႈမိူၼ်ၵၼ်မူတ်းဢႃႉ။ ၵူၼ်းမီး ၵူၼ်းသထေးလူင် ၵူၼ်းၶုၼ်ႁေႃၶမ်းလူင်ၵေႃႈ ၵိၼ်ယဝ်ႉၵေႃႈ ပေႃးၵိၼ်ယဝ်ႉၵေႃႈ ယဵၼ်းပဵၼ်ၶီႈမူတ်းမူတ်းၵူၺ်းၼင်ႇၵဝ်ႇ။ ၵိၼ်ဢႃႇႁႃႇရ မိူဝ်ႈတႃႇလႆႈပဵၼ်မိုၼ်ႇလႄႈသင် တႃႇလႆႈပဵၼ်သႅၼ်လႄႈသင် တႃႇလႆႈပဵၼ်လၢၼ်ႉလႄႈသင် တႃႇလႆႈပဵၼ်သိပ်းသိပ်းလၢၼ်ႉ ပၢၵ်ႇပၢၵ်ႇလၢၼ်ႉ ႁဵင်ႁဵင်လၢၼ်ႉလႄႈသင်ၼႆၵေႃႈ ပေႃးၶဝ်ႈၵႂႃႇၼႂ်းတွင်ႉၵေႃႈ ပဵၼ်ၶီႈၶိုၼ်းမူတ်းမူတ်းၵူၺ်းၼင်ႇၵဝ်ႇ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းလႆႈသွၼ်ႁႂ်ႈႁဝ်းမေႃယူႇ၊ ယႃႇပေယူႇၸရိူဝ်ႇၸရႃႇ၊ ယႃႇပေၵိၼ်ၵႃႈဝႃႈၵႃႈပဵၼ် တီႈမၼ်းမီးၽွၼ်းလီထႅင်ႈၼၼ်ႉ။ ပေႃးႁဝ်းမေႃၵိၼ်ၵေႃႈ မၼ်းၵေႃႈၸူၼ်ႁဝ်းယူႇတိၵ်းတိၵ်း။ ပၢႆးလေႃးၵီႇၵေႃႈသႃႇ ပၢႆးလေႃးၵုတ်ႉတရႃႇၵေႃႈသႃႇ လၢႆးဝႆႉဝၢင်းၸႂ်ၶွင်ၽြႃးပဵၼ်ၸဝ်ႈႁဝ်းသွၼ်ဝႆႉၼႆႉ မၼ်းႁၵ်ႉသႃပဵၼ် ၽၢႆႇလေႃးၵီႇ ၽၢႆႇလေႃးၵုတ်ႉတရႃႇ ၼႆႉမၼ်းၵေႃႈဢမ်ႇတိတ်းၸပ်းၵပ်းမၼ်း။ ပေႃးဝႃႈမၼ်းဢမ်ႇတိတ်းၸပ်းၵပ်းမၼ်းၼႆ ပဵၼ်ၵူၼ်းလဵင်ႉငၢႆႈ ပဵၼ်ၵူၼ်းဝၢင်းငၢႆႈ ယူႇတီႈလႂ်ၵေႃႈ ပေႃးတၢင်း ပေႃးယၢပ်ႇ လွင်ႈယူႇလွင်ႈသဝ်းလွင်ႈၵိၼ်ၼႆႉ ၵေႃႈတေလႆႈဝႃႈ ပုၼ်ႈတႃႇၼၵ်ႉဝူတ်ႇ ၼၵ်ႉပတိပတ်ႉ မိူၼ်ၼင်ႇၵူၼ်းၸၢင်ႈတိုဝ်းၵမ်ၵေႃႈ မၼ်းယူႇၸိူဝ်ႉၵိၼ်ၸိူဝ်ႉၵေႃႈ ဢဝ်မၼ်းဝႃႈၼၼ်ႉ မၼ်းတေတိတ်းလွင်ႈဢႃႇႁႃႇရတၢင်းၵိၼ်ၼၼ်ႉ။ ပေႃးဝႃႈၵိူဝ်မၼ်းၸဵမ်းၼႆၵေႃႈ ထႅင်ႈၼမ်ႉၼႆ၊ ပေႃးၵိူဝ်မၼ်းၸၢင်ၵေႃႈ သႂ်ႇၵိူဝ်။ ဢၼ်လႂ်မၼ်းၸၢင် ဢၼ်လႂ်မၼ်းသင်ၵေႃႈ ႁဝ်းၵေႃႈ ဢၼ်ႁဝ်းၸိူၵ်ႈ တီႈမၼ်းမႅတ်ႈလိူတ်ႈလူမ်းႁဝ်းၼႆၵေႃႈ ႁဝ်းၵေႃႈ ၵိၼ်တၢမ်မၼ်းဢိမ်ႇၼႄ။ ပေႃးႁဝ်းဢမ်ႇၸိူၵ်ႈ မၼ်းမႅတ်ႈလူမ်းႁဝ်းၼႆၵေႃႈ ႁဝ်းၵေႃႈလူဝ်ႇမေႃယူႇမေႃၵိၼ်ၵႂႃႇၼၼ်ႉၼႃႇ။ မၼ်းၵေႃႈႁဵတ်းႁႂ်ႈႁဝ်းသႃႇတင်းတူဝ်တင်းၸႂ်။ ပေႃးႁဝ်းဢမ်ႇတိတ်းၸပ်းၵပ်းလွင်ႈဢႃႇႁႃႇရတၢင်းၵိၼ်ၵၼ် ၼႆႉၵေႃႈပဵၼ်ၽွၼ်းလီယူႇတႄႉတႄႉၼႃႇၶႃႈ။ ပေႃးႁဝ်းတိတ်းၼႆၵေႃႈ မၼ်းႁဵတ်းႁႂ်ႈႁဝ်းတၢင်းမႆႈၸႂ်ၼႃႇ၊ ၶႂ်ႈၵိၼ်မဵဝ်းၼႆႉ ၶႂ်ႈၵိၼ်မဵဝ်းၼၼ်ႉ၊ ပေႃးမီးမဵဝ်းၼႆႉ သမ်ႉၶႂ်ႈယၢၵ်ႇမဵဝ်းၼၼ်ႉၼႆၵေႃႈ ယူႇတီႈလႂ်ၵေႃႈ မၼ်းယဵၼ်ၸႂ်ၼၼ်ႉၼႃႇ။ မၼ်းပဵၼ်လွင်ႈပၢႆးတႃႇၵူၼ်းၸၢင်ႈတိုဝ်းၵမ်ၼၼ်ႉၼႃႇ။ ၵူၼ်းၸၢင်ႈတိုဝ်းၵမ်ၼႆႉ ႁဝ်းဢမ်ႇဝႃႈလႆႈလူး။ မၢင်ၽွင်ႈမၢင်ပွၵ်ႈ ၶႂ်ႈၵိၼ်ဢၼ်မႆႈ သမ်ႉလႆႈဢၼ်ၵတ်း၊ ၶႂ်ႈၵိၼ်ဢၼ်ၸဵမ်း သမ်ႉလႆႈဢၼ်ၸၢင်၊ ၶႂ်ႈၵိၼ်ဢၼ်ၽဵတ်း သမ်ႉလႆႈဢၼ်ၽဵတ်းၼႆႉ မၼ်းၸၢင်ႈပဵၼ်ၸိူင်ႉၼၼ်ၼႃႇ။ ၵူၼ်း ႁဝ်းဝႃႈပဵၼ်ၵူၼ်းၼႆ မၼ်းယင်းၸၢင်ႈႁဵတ်းလႆႈ၊ ပေႃးပဵၼ်ၽြႃးပဵၼ်သင်လႄႈ ဢၼ်ပိူၼ်ႈၸၢင်ႈတိုဝ်းၵမ်ယူႇၼႂ်းထိူၼ်ႇၼႂ်းပႃႇ တုင်းသွမ်းမူတ်းၸိူဝ်းၼၼ်ႉ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးၶႂ်ႈၵိၼ်ဢၼ်ၵတ်းသမ်ႉ ၶႂ်ႈၵိၼ်ဢၼ်ဢုၼ်ႇသမ်ႉလႆႈဢၼ်ၵတ်း၊ ၶႂ်ႈၵိၼ်ဢၼ်ဢွၼ်ႇသမ်ႉလႆႈဢၼ်ၶႅင်ၼႆ မၼ်းၸၢင်ႈဝႃႈလႆႈၼႃႇ။ ၵေႃႈၵႃႈတီႈမိူဝ်ႈဢၼ်မၼ်းမႅၼ်ႈလိူတ်ႈလူမ်း မၼ်းၵေႃႈၵိၼ်ႁႂ်ႈမၼ်းဢိမ်ႇ၊ ပေႃးမၼ်းမႅၼ်ႈလိူတ်ႈလူမ်းၵေႃႈ ၵိၼ်ပိူဝ်ႈလူဝ်ႇႁႂ်ႈမၼ်းယူႇဝႆႉၼင်ႇၵဝ်ႇ။ မၼ်းၵေႃႈ ဢမ်ႇဝႆႉဝၢင်းၸႂ်ၵႂႃႇၼၼ်ႉၼႃႇ လွင်ႈဢႃႇႁႃႇရတၢင်းၵိၼ်ၼႆႉ။ ၵေႃႈၼႆ မိူၼ်ၼင်ႇတူဝ်သိူဝ်ႈၽႃႈႁဝ်း တီႈဢၼ်ႁဝ်းလႆႈၼုင်ႈလႆႈဝႆႉၼၼ်ႉ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈၼုင်ႈဢဝ် တေလႆႈၶေႉၶဵင်ႇၵၼ်ဝႃႈ ဢၼ်မဵဝ်းၼႆႉလီ ပီၼႆႉ ႁဝ်းဝႃႈ သိူဝ်ႈၽႃႈၶူဝ်းလဵင်းမိူဝ်ႈလဵဝ် ၶၼ်ႁၢႆႉ တွၼ်ႈၼင်ႇၽႃႈသင်ႇၵၢၼ်းၵေႃႈ ယင်းၽုတ်းပေႃႇမႃးယူႇ ပီဝႃႈ သိူဝ်ႈၽႃႈၶူဝ်းလဵင်းၵူၼ်းႁိူၼ်းတိူဝ်ႉ ႁဝ်းဝႃႈ မဵဝ်းၼႆႉမဵဝ်းၼႆႉ ပီၼိုင်ႈ ၽုတ်းပေႃႇမႃးပဵၼ်လၢႆလၢႆမဵဝ်း လၢႆလၢႆၸိူဝ်ႉ လၢႆလၢႆလွင်ႈ။ မၢင်ပွၵ်ႈမၢင်ပွၵ်ႈၼႆႉ ႁဝ်းၵႂႃႇပွႆးၵႂႃႇလၢမ်းလႄႈသင် ၵႂႃႇဝတ်ႉၵႂႃႇဝႃးလႄႈသင်ၼႆႉ ႁဝ်းၵေႃႈယင်းပဵၼ်လၢႆးယူႇ လွင်ႈၶူဝ်းၼုင်ႈၶူဝ်းဝႆႁဝ်း ၵေႃႈမီးပဵၼ်ၸုမ်ႇ ပဵၼ်ၸုမ်ႇယူႇၼင်ႇၵဝ်ႇ ပီၼိုင်ႈပဵၼ်သွင်သၢမ်ပွၵ်ႈ။ ပေႃးဝႃႈသင်ၸႅၼ်ႇမႃး ၼုင်ႈမဵဝ်းၼႆႉ ပေႃးဝႃႈၶဝ်ႈဝႃႇမႃး ၼုင်ႈမဵဝ်းၼႆႉ၊ ပေႃးဢွၵ်ႇဝႃႇမႃး ၼုင်ႈမဵဝ်းၼႆႉ၊ ပေႃးပီမႂ်ႇတႆးမႃး ၼုင်ႈမဵဝ်းၼႆႉၼႆ ပီၼိုင်ႈၼႆႉ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႁဝ်းၼႆႉ မီးပဵၼ်သီႇႁႃႈၸုမ်ႇမၼ်း ဢၼ်လီလီၶႅမ်ႉၶႅမ်ႉ။ ၵေႃႈၼႆ ပေႃးပီၼႃႈမႃးၼႆႁႃႉ မၼ်းၶိုတ်းၵၢပ်ႈဢဝ်ၵမ်းၼႆႉ သမ်ႉၶိုၼ်းႁႃလွင်ႈဢၼ်ၶိုတ်းၵၢပ်ႈထႅင်ႈၵေႃႈ မၼ်းၵေႃႈၼုင်ႈႁဵတ်းၵႂႃႇတိၵ်းတိၵ်း ႁဵတ်းၵႂႃႇႁဵတ်းမႃးၵေႃႈ မၼ်းၵေႃႈၸူၼ်ႁဝ်းယူႇတိၵ်းတိၵ်းၼၼ်ႉၼႃႇ။ ႁဝ်းဝႃႈၽႃႈသင်ႇၵၢၼ်းတႄႉၵေႃႈ မၼ်းမီးသီႇလဵဝ်ၵူၺ်းလူး။ ယဝ်ႉတႄႉဝႃႈ မၼ်းမီးပိၵ်ႉဝႃႈလီဢမ်ႇလီ ၵေႃႈယင်းၶႅၼ်းလိူဝ်ဢၼ်လၢႆလၢႆသီၼၼ်ႉၵေႃႈ ႁဝ်းဝႃႈ ဢၼ်ၼႆႉ ပေႃးႁဝ်းယူႇဝႃႈ ပိူဝ်ႈယူႇၼုင်ႈ ယူႇတိၵ်းတိၵ်းၼႆၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းဢမ်ႇသိူဝ်းသႃႇၸႂ်လႆႈ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းႁဵတ်းၵၢၼ်ႁိူဝ်ႉႁိူဝ်ႉမွႆႈမွႆႈ ၸႂ်ႉၶၢဝ်းယၢမ်းပဵၼ်လိူၼ်သွင်လိူၼ် ၵေႃႈၸူဝ်ႈတေလႆႈငိုၼ်းမႃးၼႆႉ ပုၼ်ႈတႃႇတေႁႃသိုဝ်ႉသိူဝ်ႈၽႃႈၶူဝ်းလဵင်းၼိုင်ႈၸုမ်ႇၵူၺ်းၼင်ႇၵဝ်ႇ။ ၼႆႉၵေႃႈ လွင်ႈတၢင်းႁဵတ်းတၢင်းႁႃၵေႃႈ ႁဵတ်းႁႂ်ႈႁဝ်းၼၵ်းၸႂ်ထႅင်ႈ ၵေႃႈႁႃမိူဝ်ႈယဝ်ႉမိူဝ်ႈသုတ်းမီး ထၢင်ႇဝႃႈၼုင်ႈ ယဝ်ႉၼႆႉ မၼ်းတေယဝ်ႉဢမ်ႇၸႂ်ႈ။ ပေႃးၼုင်ႈၼုင်ႈၵႂႃႇ ပေႃးႁဝ်းပီးမႃးလႄႈသင် မၼ်းၵေႃႈဢမ်ႇၸၢင်ႈၼုင်ႈဢႃႈ၊ ပေႃးႁဝ်းယွမ်ၵႂႃႇလႄႈသင်ၼႆႉ မၼ်းၵေႃႈဢမ်ႇၸၢင်ႈၼုင်ႈဢႃႈ။ ၵွပ်ႈပိူဝ်ႈဝႃႈ ၼႂ်းတူဝ်ႁဝ်းၼႆႉ မၼ်းမီးၵၢၼ်လႅၵ်ႈလၢႆႈ ပွၵ်ႈၵေႃႈ ပေႃးယၢမ်းမိူဝ်ႈၵိၼ်လီၵေႃႈ ပီးၶိုၼ်ႈ၊ ပေႃးယၢမ်းမိူဝ်ႈဢမ်ႇပေႃးယူႇလီၵေႃႈ ယွမ်လူင်းၼႆၵေႃႈ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈဢၼ်ႁဝ်းလႆႈယဵပ်ႉဝႆႉၼၼ်ႉတႄႉၵေႃႈ မၼ်းၵေႃႈဢမ်ႇၸပ်းဢဝ်ၼႃႇ၊ မၼ်းဢမ်ႇမႅၼ်ႈၶိုၼ်းဢဝ်ၼႃႇ။ ပေႃးဝႆႉႁိုင်ၵေႃႈ ၵဝ်ႇဢဝ်ၼႃႇ။ မၢင်ၽဝ်ႇမၢင်ပွၵ်ႈၼႆႉ ၵဵပ်းဝႆႉၸိူင်ႉၼၼ်ၵေႃႈ ယင်းဢမ်ႇၼုင်ႈ။ ၼႆႉပေႃးမေႃယူႇ ၵွပ်ႈပိူဝ်ႈဝႃႈ ႁဝ်းမႃးၸဵၼ်းၸႃးဝူၼ်ႉတူၺ်းလီလီ မိူၼ်ၼင်ႇၵူၼ်းႁဝ်းၼႆႉ ပေႃးမၼ်းမီးသိူဝ်ႈၽႃႈၶူဝ်းၼုင်ႈၶူဝ်းဝႆဝႆၼႆတႄႉ မၼ်းလီႁၢင်ႈလီဝူၺ်ႇၼႃႇ လီၸႃႉၼႃႇ။ ပေႃးဝႃႈသတ်ႉတဝႃႇတင်းမူတ်းတင်းသဵင်ႈၼႆႉ မၼ်းၵေႃႈႁၢင်ႈလီႁၢင်ႈၽႂ်ႁၢင်ႈမၼ်း။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးမၼ်းမီးသိူဝ်ႈၽႃႈၶူဝ်းၼုင်ႈၶူဝ်းဝႆ ႁပ်ႉတပ်ႉတႄႉၵေႃႈ ႁၢင်ႈၸႃႉၼႃႇ။ ၸွင်ႇလီဝႃႈ ၼုင်ႈပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ။ ၼႆၵေႃႈ ႁဝ်းသၵ်ႉသႃႇ မၼ်းၵေႃႈတေဢမ်ႇၸူၼ်ႁဝ်းလႆႈ။ ပေႃးဢဝ်တၢမ်ဢူၵ်းတၢမ်ၸႂ်ဝႃႈတႄႉၵေႃႈ ၸူၼ်ႁဝ်းယူႇပီလႆႈပဵၼ်လၢႆလၢႆပွၵ်ႈဢႃႈ။ မိူၼ်ၼင်ႇၸူၼ်လူင် တီႈမၼ်းၸူၼ်ႁဝ်းယူႇတိၵ်းတိၵ်း ႁႃမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈမီးၼႆႉ။ ပေႃးမီးလူၼ်ႉမီးလိူဝ်တႄႉၵေႃႈ ဢမ်ႇဝႃႈၼင်ႇၵဝ်ႇၼႃႇ။ ပေႃးဢမ်ႇမီးလူၼ်ႉမီးလိူဝ် မၼ်းတေႁဵတ်းႁႂ်ႈႁဝ်း သေဝေႇလႃးၶၢဝ်းယၢမ်းၸွမ်းမၼ်းၼၼ်ႉၼႃႇ။ ၵုမ်ႇၵႃႈႁဵတ်းႁဵတ်းႁႃႁႃၼၼ်ႉၼႃႇ။ ၵွပ်ႈပိူဝ်ႈ ပေႃးမီးလၢႆးၸႂ်ႉလၢႆးၸၢႆႇ လၢႆတီႈလၢႆတၢင်းၼႆၵေႃႈ ႁဝ်းၵုမ်ႇၵႃႈလူဝ်ႇႁဵတ်းၵၢၼ်ယူႇ။ ဢူဝ်ႈ ပႆႇတၼ်းၵၢၼ်ၼႆႉၵေႃႈ လူဝ်ႇႁဵတ်း ဢၼ်ၼႆႉၵၼ်ၼႃႇၵေႃႈ လူဝ်ႇႁဵတ်း ၵုမ်ႇၵႃႈလူဝ်ႇႁဵတ်းယူႇတိၵ်းတိၵ်းၼႆ ၵၢၼ်တူဝ်ၸႂ်ၸဝ်ႈၵဝ်ႇၼႆႉ ပေႃးလိုမ်းၵႂႃႇၼၼ်ႉၼႃႇ တေႃႇထိုင်ပေႃးတေတၢႆၵေႃႈ ယင်းတေလိုမ်းတၢႆၼင်ႇၵဝ်ႇ။ ဢၼ်ၼႆႉ ပေႃးမေႃဝႆႉဝၢင်းၼႆႉ ပဵၼ်တြႃးသဵင်ႈသဵင်ႈၼင်ႇၵဝ်ႇ။ ၵေႃႈၼႆ ၸိူၵ်ႈၼႆႉ ဢၼ်တီႈႁူႉမႃးတင်းပိုၵ်းတင်းမူတ်းတင်းသဵင်ႈၼၼ်ႉ ႁူတေလႆႈထွမ်ႇသဵင် တႃတေလႆႈႁၼ်ႁၢင်ႈ ႁူးလင်တေလႆႈဢၢႆၼူမ် လိၼ်ႉတေလႆႈရသႃႇ တူဝ်တေလႆႈတႃတုမ်ႉတိူဝ်ႉၼၼ်ႉ ဢၼ်ႁူႉၸၵ်းလီလႄႈႁၢႆႉ ဢၼ်ၸိူၵ်ႈလႄႈဢမ်ႇၸိူၵ်ႈၼႆႉ ႁူၼႆႉဢမ်ႇမီးႁူႉဝႃႈၸိူၵ်ႈ တႃၼႆႉဢမ်ႇႁူႉဝႃႈၸိူၵ်ႈ ႁူးလင်ၼၼ်ႉဢမ်ႇႁူႉဝႃႈၸိူၵ်ႈ လိၼ်ႉၼၼ်ႉဢမ်ႇႁူႉဝႃႈၸိူၵ်ႈ တူဝ်ၼႆႉဢမ်ႇႁူႉဝႃႈၸိူၵ်ႈ ဢၼ်တီႈႁူႉဝႃႈၸိူၵ်ႈၼႆႉ မၼ်းပဵၼ်ၸႂ် ၸိူၵ်ႈဢမ်ႇၸိူၵ်ႈပဵၼ်ၸႂ် ဢၼ်ႁူႉၼႆႉ။ တႄႇဝႃႈမၼ်းၽုတ်းပေႃႇမႃးၵမ်းလႂ်ၵေႃႈ ၸႂ်ဢၼ်တီႈၵဝ်ႁူႉယူႇ တင်းပိုၵ်းတင်းမူတ်းတင်းသဵင်ႈၼၼ်ႉၵေႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ မၼ်းပဵၼ်ဢၼတ်ႉတ မိူၼ်ၼင်ႇတီႈႁဝ်းဝႃႈမႃးမိူဝ်ႈၸဝ်ႉ သဵင်တီႈလႆႈထွမ်ႇယိၼ်းယူႇၼၼ်ႉၵေႃႈ သဵင်ၼၼ်ႉၵေႃႈပဵၼ်သဵင်ၵူၺ်းၼင်ႇၵဝ်ႇ ဢုပ်ႉပိူင်ႇလႆႈဢၼတ်ႉတ။ ႁၢင်ႈၼၼ်ႉၵေႃႈပဵၼ်ႁၢင်ႈၵူၺ်းၼင်ႇၵဝ်ႇ ဢုပ်ႉပိူင်ႇလႆႈဢၼတ်ႉတ။ ဢၢႆၼၼ်ႉၵေႃႈပဵၼ်သၽွင်းၵူၺ်းၼင်ႇၵဝ်ႇ ဢုပ်ႉပိူင်ႇလႆႈဢၼတ်ႉတ။ ရသႃႇတၢင်းၵိၼ်ၼႆႉ ၵိၼ်ပိူဝ်ႈယူႇၵူၺ်းၼင်ႇၵဝ်ႇ ဢုပ်ႉပိူင်ႇၽွင်းငမ်းမၼ်းလႆႈဢၼတ်ႉတ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈလႆႈတုမ်ႉတိူဝ်ႉၼၼ်ႉ ၼုင်ႈပုၼ်ႈတႃႇတေႁူမ်ႇထပ်းတပ်ႉ ဢၼ်ၸၢၼ်ႈဝူၺ်ႇလႄႈသင်တိူဝ်ႉၵေႃႈ ပေႃးၵႂႃႇတိူဝ်ႉၵေႃႈ မၼ်းၵေႃႈမီးဢွၼ်ႇ မီးၶႅင် မီးဢူၼ်ႈ ၸိူဝ်းၼႆႉ မၼ်းပဵၼ်သၽေႃးထၢတ်ႈလိၼ်ၵူၺ်းၼင်ႇၵဝ်ႇ။ ႁဝ်းဝႃႈ ပေႃးလွင်ႈၵၢၼ်တုမ်ႉတိူဝ်ႉ ႁဝ်းၵႂႃႇယၢပ်ႇတူၺ်းမႃလႄႈသင် မႅဝ်းလႄႈသင် မႅဝ်းၵေႃႈၼူၼ်းယူႇ မႃၵေႃႈၼူၼ်းယူႇ မၼ်းၵေႃႈမိူၼ်ၼင်ႇ ဝႃႈတင်းမူတ်းတင်းသဵင်ႈၵေႃႈ မၼ်းပဵၼ်သၽေႃးထၢတ်ႈလိၼ်ထၢတ်ႈၼမ်ႉမူတ်းမူတ်းၵူၺ်းၼင်ႇၵဝ်ႇ။ ပေႃးဝႃႈမိူဝ်ႈလူႉႁၢႆတၢႆၵႂႃႇ လိၼ်ၵေႃႈသူင်ႇၶိုၼ်းလိၼ် ၼမ်ႉၵေႃႈသူင်ႇၶိုၼ်းၼမ်ႉၵူၺ်းၼင်ႇၵဝ်ႇ ပဵၼ်ဢေႃးၸႃႇလိၼ်ၵႂႃႇၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇမီးယၢင်ႇတီႈဢၼ်ဝႃႈ လီလူလီတူၺ်းတႄႉတႄႉၼႃႇ။ ပေႃးဝူၼ်ႉၸိူင်ႉၼႆၵေႃႈ မၼ်းၵေႃႈၶႃႈသတ်းတတ်းပႅတ်ႈ ၼႂ်းဢႃႇယတၼ တၢင်းၼွၵ်ႈတၢင်းၼႂ်း ဢမ်ႇတၼ်းႁႂ်ႈမၼ်းၽုတ်းဢွၵ်ႇမႃးတၢင်းလႂ်၊ ဢမ်ႇတၼ်းႁႂ်ႈမၼ်းႁဵတ်းႁႂ်ႈမၼ်းပၼ်ႇ။ ၼႆႉၵေႃႈ ဝူၼ်ႉထတ်းသၢင်ၵႂႃႇ ၼႂ်းသင်ႁဢႃႇယသႃႇ ၵၢၼ်တုမ်ႉတိူဝ်ႉၵႂႃႇ။ ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶဝ်သွင်ပႃးၼႆႉ ၽႃၸွမ်းၵၼ်ၼႆလႄႈ ႁၼ်သၽေႃးတီႈမၼ်းပိူင်တႄႉ ဝူၼ်ႉႁၼ်သၽေႃးတီႈမၼ်းပဵၼ်တႄႉ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈ မၼ်းတိတ်းထူင်ယူႇတၢင်းလႂ်ၵေႃႈ သမ်ႇမႃႇတိတ်ႉထိၼႆႉ ၶဝ်ႈၵႂႃႇႁၼ်သၽေႃးမၼ်းၽိတ်း။ ၵေႃႈၼႆ ပေႃးဝႃႈမၼ်းပဵၼ်ၸိူင်ႉၼၼ်ယဝ်ႉၸိုင်ၼႆ ၽတ်ႉသၵိူတ်ႇ ၽတ်ႉသတၢင်းလႂ်သေဢမ်ႇဝႃႈ တၢင်း ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်တၢင်းသဵင်ၵေႃႈ ၶႂ်ႈထွမ်ႇတူၺ်း ဢၼ်ၶႂ်ႈထွမ်ႇတူၺ်းပဵၼ်ၽတ်ႉသ၊ ဢၼ်ၶႂ်ႈႁၼ်ၼႃႇၵေႃႈပဵၼ်ၽတ်ႉသ၊ ၶႂ်ႈၼူမ်ၼႃႇ ၶႂ်ႈၵိၼ်ၼႃႇ ၶႂ်ႈတိူဝ်ႉၼႃႇ ၵဝ်ၸိူၵ်ႈၼႃႇၼႆႉ မၼ်းပဵၼ်ၽတ်ႉသ ၵၢၼ်တုမ်ႉတိူဝ်ႉ တီႈမၼ်းတုမ်ႉတိူဝ်ႉၸိူင်ႉၼၼ်ၼၼ်ႉ။ ၼႆႉ မိူၼ်ၼင်ႇႁဝ်းမႃးၼင်ႈႁၼ်တုၵ်ႉၶဝေႇတၼႃႇ ႁၼ်ဢီႈသင်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ၵေႃႈၼႆ ၽတ်ႉသမၼ်းၵိူတ်ႇ ၽတ်ႉသမၼ်းၵိူတ်ႇယဝ်ႉၼႆၵေႃႈ ဝေႇတၼႃႇၵိူတ်ႇၼၼ်ႉၼႃႇ ၵွပ်ႈပိူဝ်ႈမီးၽတ်ႉသ ထိုင်လႆႈမီးဝေႇတၼႃႇ။ ပေႃးလႆႈထွမ်ႇယဝ်ႉ လႆႈႁၼ်ယဝ်ႉ လႆႈလူမ်ယဝ်ႉ လႆႈၵိၼ်ယဝ်ႉ လႆႈတိူဝ်ႉယဝ်ႉ ၵဝ်ၸိူၵ်ႈယဝ်ႉ သမ်ႉဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်း ဢမ်ႇၼၢႆႇ ၵွပ်ႈပိူဝ်ႈမၼ်းတိတ်းယူႇၼႂ်းသုၶဝေႇတၼႃႇ ၵွပ်ႈပိူဝ်ႈဝႃႈ ၽတ်ႉသမၼ်းလႆႈ ၽတ်ႉသတၢင်းႁူ ၽတ်ႉသတၢင်းႁၢင်ႈ ၽတ်ႉသတၢင်းႁူးလင် ၽတ်ႉသတၢင်းတူဝ် ၽတ်ႉသတၢင်းၸႂ် ၸိူဝ်းၼႆႉ ၽတ်ႉသတၢင်းဢႃႇႁႃႇရ တၢင်းၼၼ်ႉ ၸိူဝ်းၼႆႉ ၵွပ်ႈပိူဝ်ႈၽတ်ႉသတုမ်ႉတိူဝ်ႉ တူၺ်းၼၼ်ႉၼႃႇ မၼ်းတုမ်ႉတိူဝ်ႉ တူၺ်းယဝ်ႉၼႆၵေႃႈ ၵိူတ်ႇဝေႇတၼႃႇ ၵဝ်ၸိူၵ်ႈၼႃႇ ၵိူတ်ႇဝေႇတၼႃႇ ၼႆႉ ပေႃးၽုတ်းပေႃႇၵိူတ်ႇၶိုၼ်ႈမႃး ဢတ်ႉတတိတ်ႉထိ ၶဝ်ႈၵႂႃႇတုမ်ႉတိူဝ်ႉ ပေႃးတုမ်ႉတိူဝ်ႉယဝ်ႉၵေႃႈၸိူၵ်ႈ ပေႃးထွမ်ႇယဝ်ႉၵေႃႈၸိူၵ်ႈ ပေႃးႁၼ်ယဝ်ႉၵေႃႈၸိူၵ်ႈၼႆႉ မၼ်းၵေႃႈသမ်ႉၶိုၼ်းမိူၼ်မိူဝ်ႈၸဝ်ႉၵူၺ်းၼင်ႇၵဝ်ႇ။ မိူၼ်ၼင်ႇတုမ်ႉတိူဝ်ႉတင်းတူဝ်လႄႈသင်ဢႃႈ ပေႃးတေႁႂ်ႈမၼ်းသၢင်ႇထုၵ်ႇမၢၼ်ႇမႅၼ်ႈတႄႉတႄႉ ၵွပ်ႈပိူဝ်ႈမီးၽတ်ႉသလႄႈ ၸင်ႇတေမီးဝေႇတၼႃႇ မၼ်းမီးၵၢၼ်တုမ်ႉတိူဝ်ႉ မၼ်းမီးၵၢၼ်လႅၵ်ႈလၢႆႈၶၢႆႉ မၼ်းမီးသၽေႃးထၢတ်ႈလိၼ်ၼမ်ႉလူမ်းၾႆးၼႆၵေႃႈဝႃႈလႆႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉမီးတူဝ်ၶၼ်ႇထႃႇ မီးထၢတ်ႈလိၼ်ၼမ်ႉလူမ်းၾႆးယူႇလႄႈ မၼ်းၸင်ႇတေၵိူတ်ႇသုၶဝေႇတၼႃႇ။ ၼႆႉ တီႈႁဝ်းမႃးၼင်ႈလပ်းတႃယူႇ တႃႇဢၼ်တီႈၶႃႈသတ်းတတ်းပဵၼ်ၼႂ်းၽတ်ႉသလႄႈဝေႇတၼႃႇၼႆႉ ပေႃးၽတ်ႉသဢၼ်လႂ်ၽုတ်းပေႃႇၵိူတ်ႇၶိုၼ်ႈမႃး ႁဝ်းဢမ်ႇတိတ်းမၼ်းၼၼ်ႉၼႃႇ။ ယူႇၵပ်းသုၶ ဢမ်ႇတိတ်းသုၶ၊ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ဢမ်ႇတိတ်းသဵင် ဢမ်ႇတိတ်းႁၢင်ႈ ဢမ်ႇတိတ်းဢၢႆ ဢမ်ႇတိတ်းဢရသႃႇ ဢမ်ႇတိတ်းဢၼ်ၼုင်ႈဢၼ်ဝႆ ၸႂ်ဢမ်ႇၸိူၵ်ႈ။ ႁၼ်သၽေႃးတီႈပိူင်တႄႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ၵွပ်ႈပိူဝ်ႈၽတ်ႉသပေႃႇလႄႈ ၸင်ႇတေမီးဝေႇတၼႃႇ။ ၵေႃႈၼႂ်းဝေႇတၼႃႇ တႃႇဢၼ်တီႈၶႃႈသတ်းတတ်းပႅတ်ႈၼၼ်ႉ ၸွင်ႇတေဝႃႈ သုၶၽုတ်းပေႃႇမႃးၼႆၵေႃႈ ဢမ်ႇၸူမ်းဢမ်ႇသိူဝ်း ဢမ်ႇၼႅတ်ႈၸူမ်းၼႅတ်ႈသိူဝ်း၊ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ တုၵ်ႉၶၽုတ်းပေႃႇမႃးၼႆၵေႃႈ ဢမ်ႇၵူဝ်၊ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢုပဵၵ်ႉၶႃႇပေႃႇမႃးၼႆၵေႃႈ ဢမ်ႇၶၢၼ်ႉ၊ မၼ်းၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်ၼႆႉ မၼ်းပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶဝ်ၽႃၸွမ်းၵၼ်ၼႆလႄႈ ႁဵတ်းႁၢင်ႈသၢင်ႈပွင်ၼင်ႇႁိုဝ်ၼႆ မၼ်းတေတတ်းပႅတ်ႈ မၼ်းတေဢမ်ႇတၼ်းၵႂႃႇတၢင်းၼႃႈ၊ မၼ်းတေၶၢတ်ႇတူၵ်းပႅတ်ႈတၢင်းၼိူဝ်ၼၼ်ႉ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁၼ်သၽေႃးတီႈမၼ်းပဵၼ်ပိူင်တႄႉ၊ ဝူၼ်ႉႁၼ်သၽေႃးတီႈမၼ်းပဵၼ်ပိူင်တႄႉၼႆႉ ဢၼ်ၼႆႉမၼ်းပဵၼ်ၼႃႈတီႈပုၼ်ႈၽွၼ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၼႃႈတီႈပုၼ်ႈၽွၼ်း မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပသမ်ႉ မီးၼႆႉ လီထွမ်ႇ ႁၢင်ႈလီၼႆႉ ဢၼ်ၼႆႉပၼ်ႁႅင်းႁူ ပၼ်ႁႅင်းတႃ ပၼ်ႁႅင်းႁူးလင် ပၼ်ႁႅင်းသူပ်း ပၼ်ႁႅင်းတူဝ် ၵေႃႈၵိူတ်ႇၽတ်ႉသ။ ပေႃးၵိူတ်ႇၽတ်ႉသၵေႃႈ မၼ်းဝႃႈမီး မၼ်းမီးဢၼ်ပျေႃႇဢၼ်မူၼ်ႈ ဝေႇတၼႃႇၼႆႉ မၼ်းမီး သဵင်လီ ႁၢင်ႈလီ ဢၢႆလီ ဢရသႃႇဢၼ်လီ ၵၢၼ်တုမ်ႉတိူဝ်ႉဢၼ်လီ မီး ဢၼ်ၸႂ်လီ ၸႂ်ၸိူၵ်ႈ မၼ်းသႃႇၸႂ် မၼ်းၶႅၼ်းၸႂ် မၼ်းပျေႃႇမၼ်းမူၼ်ႈ လႆႈမႃးတူဝ်ၶၼ်ႇထႃႇၼႆႉ မီးႁူတီႈဝႆႉယၢင်ႇလႃႇ လူဝ်ႇထွမ်ႇဢၼ်လီတိၵ်းတိၵ်း လူဝ်ႇထွမ်ႇဢၼ်ႁႂ်ႈသိူဝ်းၸႂ် မီးတႃလူဝ်ႇဝႆႉယၢင်ႇလႃႇ တူၺ်းဢၼ်တီႈမၼ်းပိူၼ်ႈတူၺ်းၼၼ်ႉ ႁႂ်ႈတူၺ်းလႆႈၸေးၸေး မီးတႃၼႆႉ ၼႂ်းလူင်လေႃးၵ ႁႂ်ႈႁၼ်မဵဝ်းမဵဝ်း မီးႁူးလင်ၵေႃႈ လူမ်ႁႂ်ႈတူၺ်းၸေးၸေး ဢၼ်မဵဝ်းပိူၼ်ႈလူမ်ၼၼ်ႉ မီးသူပ်းၵေႃႈ ၵိၼ်တူၺ်းၵူႈမဵဝ်းမဵဝ်း ၵိူတ်ႇမႃးပဵၼ်ၵူၼ်းၼႆႉ လူဝ်ႇၸၢမ်းၵူႈၸိူဝ်ႉၸိူဝ်ႉ ၵူႈမဵဝ်းမဵဝ်းၼႆႉ ပေႃးဢမ်ႇၸၢမ်းၵေႃႈ ပႅတ်ႈလၢႆၼႆႉ ၵိူတ်ႇမႃးပဵၼ်တူဝ်ၵူၼ်းႁဝ်းၼႆႉၵေႃႈ ဢၼ်မဵဝ်းလႂ်ပိူၼ်ႈၼုင်ႈ မဵဝ်းလႂ်ဢၼ်တီႈပိူၼ်ႈႁဵတ်းလႆႈ ႁဝ်းလူဝ်ႇႁႃႁဵတ်းတိၵ်းတိၵ်း ႁႃၼုင်ႈႁႃသႂ်ႇ ႁႃၼုင်ႈဢၼ်လီ ႁႃတုမ်ႉတိူဝ်ႉ ပိၼ်ႇတူၺ်းလၢႆးမၼ်းၽွင်ႈၼႆႉ မၼ်းၸင်ႇတေသႃႇၸႂ် မၼ်းၸင်ႇတေပျေႃႇၸႂ် ၵိူတ်ႇမႃးပဵၼ်ၵူၼ်းၼႆႉ ဢၼ်ၼႆႉ ဢတ်ႉတမၼ်းပၼ်ႁႅင်း ႁႂ်ႈၽတ်ႉသ ႁႂ်ႈမၼ်းဢိမ်ႇ မၼ်းဝိူဝ်ႇ မၼ်းၸၢၼ်ႈ မၼ်းၼၢႆႇ ႁႂ်ႈမၼ်းတိတ်းၸပ်းၵပ်းယူႇတိၵ်းတိၵ်း ႁႂ်ႈမၼ်းပၼ်ႇယူႇတိၵ်းတိၵ်း ႁႂ်ႈမၼ်းႁႃလွင်ႈတၢင်းသိူဝ်းၸႂ်ယူႇတိၵ်းတိၵ်း။ မၼ်းဢမ်ႇၸႂ်ႈဝႃႈ ႁႃလႆႈငၢႆႈငၢႆႈၼႃႇ။ ၵႃႈၸူဝ်ႈတီႈႁႃလႆႈ ၼိုင်ႈပွၵ်ႈၼိုင်ႈၵမ်းၼႆႉၵေႃႈ မၢင်ၽဝ်ႇမၢင်ပွၵ်ႈၼႆႉၵေႃႈ ဢဝ်ဢႃႇယုဢသၢၵ်ႈသၢႆၸႂ် လႅၵ်ႈဢဝ်ၵေႃႈမီး။ ၵေႃႈ ပေႃးႁႃယူဝ်းယူဝ်း သမ်ႉမၼ်းလူၺ်းဝႆးၼေႃႈ၊ ပေႃးလူဝ်ႇလႆႈႁႃ သမ်ႉလူဝ်ႇႁႃမၼ်းယူဝ်းၼၼ်ႉၼႃႇ၊ မၼ်းၸင်ႇလီမီးငိုၼ်းဝႆး လူၺ်းဝႆး ၸင်ႇလီလႆႈႁဵတ်းၵူႈမဵဝ်းၼၼ်ႉၼႃႇ။ ၼႆႉၵေႃႈ ပေႃးဝႃႈ သူင်တိတ်းယူႇၼႂ်းဝေႇတၼႃႇၼႆႉ ယုမ်ႇယမ်ဝႃႈ မၼ်းပဵၼ်ၶွင်လီ မၼ်းပဵၼ်ၶွင်သိူဝ်းသႃႇ မၼ်းပဵၼ်ဢၼ်ပျေႃႇဢၼ်မူၼ်ႈ။ သုၶၼႆႉ ႁဝ်းႁဵတ်းလႆႈ ပေႃးမီးငိုၼ်း ႁဵတ်းသင်ၵေႃႈလႆႈသဵင်ႈသဵင်ႈ၊ ပေႃးမီးပိင်ႇၺႃႇတၢင်းႁူႉ ႁဵတ်းသင်ၵေႃႈလႆႈသဵင်ႈသဵင်ႈၼႆႉ။ ဢၼ်တုၵ်ႉၶ မၼ်းပဵၼ်သင်မႃးၵေႃႈ ႁဝ်းဢမ်ႇၶႂ်ႈမၼ်းပဵၼ်တုၵ်ႉၶၵေႃႈ ဢဝ်ၵူၼ်းၸၢင်ႈ 100 ၵေႃႉ 1000 ၵေႃႉ တီႈတႄႉ ဢဝ်သင်ၵေႃႈယဝ်ႉယႃႇ မၼ်းၵေႃႈ ဢမ်ႇလွတ်ႈလႆႈလႃႇလႃႇ မၼ်းၵေႃႈတိုၼ်းလီတုၵ်ႉၶဢဝ်တိၵ်းတိၵ်း။ ဢၼ်ၼၼ်ႉတႄႉ မၼ်းပႆႇထိုင်တီႈ တုၵ်ႉၶၶၢၼ်ၸႂ်တႄႉ မၼ်းၵေႃႈပႆႇပွင်ႇတိူဝ်ႉ မၼ်းၵေႃႈထၢင်ႇဝႃႈ ဢၼ်မၼ်းၸၢမ်ႇပူၺ်ႈၼႃႇ လွင်ႈၵႃႇမၵုၼ်ႇၼႆႉ မၼ်းပဵၼ်လွင်ႈလီၼၼ်ႉၼႃႇ။ လႄႈၵေႃႈ ပေႃးဝႃႈမၼ်းပိုင်ႈဢိင်လိူဝ်သေဝႃႈ ဝေႇတၼႃႇၼႆႉ မၼ်းပဵၼ်ၶွင်လီၼၼ်ႉၼႃႇ။ ၼႆႉ ဢတ်ႉတတိတ်ႉထိ ႁွင်ႉဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ ပၼ်ႁႅင်းယူႇတိၵ်းတိၵ်း ၶႂ်ႈႁႂ်ႈႁဝ်းပၼ်ႇယူႇတိၵ်းတိၵ်းၼၼ်ႉၼႃႇ။ ႁူမ်ၸူမ်းယူႇၼႂ်းၵၢၼ်ၽသ်သ တုမ်ႉတိူဝ်ႉလႄႈ ဝေႇတၼႃႇၵိူတ်ႇယူႇတိၵ်းတိၵ်းၼၼ်ႉၼႃႇ။ လွၵ်းလၢႆးတၢၼ်ႇႁဝ်း တေၶႃႈသတ်းတတ်းပႅတ်ႈၼၼ်ႉၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်မၼ်းၽုတ်းပေႃႇမႃးတၢင်းသင်ၵေႃႈ ယႃႇပေမၼ်းတၼ်းၽုတ်းၵႂႃႇတၢင်းၼႃႈ တတ်းၶၢတ်ႇပႅတ်ႈ ႁႂ်ႈမၼ်းပဵၼ်ပတ်ႉၸုပၼ်ႇၵမ်းလဵဝ်ၼၼ်ႉ။ ဢၼ်ၼႆႉ မၼ်းပဵၼ်ၼႃႈတီႈဝိပသ်သၼႃႇ တီႈႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ၵေႃႈၼႆႉ ပေႃးဝႃႈမီးဝေႇတၼႃႇ မီးတၼ်ႇႁႃႇၼႆႉ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ဢၼ်ၼၼ်ႉပဵၼ်တူဝ်ယႂ်ႇလူင်ၵမ်းလဵဝ် တူဝ်ၵိလေႇသႃႇလူင် တီႈမၼ်းႁုပ်ႈၸူးယူႇၼႂ်းႁူဝ်လဵဝ်ၼႆႉ ၼမ်ဝႃႈၼမ်။ ၵွပ်ႈပိူဝ်ႈဝႃႈ ပိုင်ႈဢိင်လိူဝ်သေ သုၶဝေႇတၼႃႇလႄႈ မၼ်းၸင်ႇလႆႈလၼ်ႇပဵၼ်တၼ်ႇႁႃႇ။ ပေႃးဝႃႈ မိူဝ်ႈမၼ်းပိုင်ႈဢိင်ၼႂ်းပျေႃႇၼႂ်းမူၼ်ႈၼႆႉၵေႃႈ မၼ်းၵေႃႈတေႁဵတ်းႁၢင်ႈသၢင်ႈပွင်ၼင်ႇႁိုဝ်လႄႈ တေလႆႈမႃးပျေႃႇလိူဝ်ၼႆႉ မူၼ်ႈလိူဝ်ၼႆႉ ၶႅမ်ႉလိူဝ်ၼႆႉ လီလိူဝ်ၼႆႉ။ ၼႆႉတၼ်ႇႁႃႇပဵၼ်ၵေႃႉႁဵတ်းၵၢၼ် တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်။ ပေႃးဝႃႈ ပွင်ႇၵႂၢမ်းတႆးႁဝ်းႁွင်ႉၵႂၢမ်းယၢၵ်ႇ ထွမ်ႇႁဝ်းၶႂ်ႈထွမ်ႇထႅင်ႈ ႁၼ်ႁဝ်းၶႂ်ႈႁၼ်ထႅင်ႈ ၼူမ်ႁဝ်းၶႂ်ႈၼူမ်ထႅင်ႈ ၵိၼ်ႁဝ်းၶႂ်ႈၵိၼ်ထႅင်ႈ ၼုင်ႈယဝ်ႉ တိူဝ်ႉယဝ်ႉ ၸုပ်ႇယဝ်ႉ ၼူမ်ယဝ်ႉ ၸိူၵ်ႈယဝ်ႉၼႆႉ ဢမ်ႇဢိမ်ႇဢမ်ႇဝိူဝ်ႇ ဢမ်ႇၸၢၼ်ႈဢမ်ႇၼၢႆႇ ဢၼ်ဝႃႈပေႃးၼႆႉ ဢမ်ႇမီး ဢမ်ႇမီးပေႃး။ မိူၼ်ၼင်ႇၶုၼ်မိူင်းဝႃႈ ၶဝ်ဝႃႈ ၼိုင်ႈ ပေႃးမီးဢႃႇၼႃႇဢမ်ႇၼၢတ်ႈယဝ်ႉ ၶႂ်ႈမီးငိုၼ်းမီးၶမ်း၊ သွင် ပေႃးမီးငိုၼ်းမီးၶမ်းယဝ်ႉၼႆ ၶႂ်ႈမီးပိင်ႇၺႃႇ၊ သၢမ် ပေႃးဝႃႈမီးပိင်ႇၺႃႇယဝ်ႉၼႆ မၼ်ႈၸႂ်ၼႂ်းတပ်ႉသိုၵ်းတူဝ်ၸဝ်ႈၵဝ်ႇ၊ သီႇ ႁႃႈမႃးၼႆ ၼင်ႇႁိုဝ်လႄႈ ၽႅၼ်ႇလိၼ်မိူင်းၼႆႉ တေယႂ်ႇၵႂၢင်ႈထႅင်ႈၼၼ်ႉ ၵႂႃႇတိုၵ်းတၢင်းၼႆႉ တိုၵ်းတၢင်းၼႃႈ တိုၵ်းတၢင်းၼႆႉတၢင်းၼႃႈ ဢဝ်ၽႅၼ်ႇလိၼ်မႃးပဵၼ်ၶွင်ၸဝ်ႈၵဝ်ႇ။ တီႈသုင်သုတ်းၶွင်ၶုၼ်မိူင်းၼၼ်ႉ ၼင်ႇႁိုဝ်လႄႈ ပေႃးတေလႆႈဢုပ်ႉၶုၼ် ၸုမ်ႇပူႇတီႇပေႇ ၼင်ႇႁိုဝ်ပေႃးတေလႆႈဢုပ်ႉတင်းသဵင်ႈၼၼ်ႉ ၶတ်းၸႂ်ႁဵတ်းၵႂႃႇတိၵ်းတိၵ်း။ ၶုၼ်မိူင်းမီးၸိူင်ႉၼၼ်ၵူႈၵေႃႉ ၵမ်းၼႆႉ ၶႂ်ႈၽႄႈၶႂ်ႈၵႂႃႇတိၵ်းတိၵ်း ၶႂ်ႈယႂ်ႇတိၵ်းတိၵ်း ဢၼ်ဝႃႈပေႃးဝႃႈၼႆႉ မၼ်းမီး မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူဝ်ႉၵေႃႈ ဢမ်ႇမီးၼင်ႇၵဝ်ႇ။ မၼ်းၵေႃႈပဵၼ်ၼင်ႇၼၼ်။ ၼႆႉႁွင်ႉဝႃႈ ၵႂၢမ်းယၢၵ်ႇ ၵေႃႈၶိုဝ်းၵေႃႈဢမ်ႇပေႃး သႂ်ႇၶိုဝ်းၵေႃႈဢမ်ႇတဵမ် မီးယဝ်ႉၶႂ်ႈမီးထႅင်ႈၼႆႉ ၼႆႉ တၼ်ႇႁႃႇ တၼ်ႇႁႃႇၵေႃႈ ပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေ ဢၼ်ၶႂ်ႈမူၼ်ႈၶႂ်ႈပျေႃႇ ၼႃႇ။ ပေႃးယူႇမူၼ်ႈယူႇပျေႃႇၵေႃႈ ဢၼ်လႂ် တီႈမၼ်းတေသမ်ႉ ထႃႇဝရၸဝ်ႈၵဝ်ႇ မၼ်းတေလႆႈယူႇယိုၼ်းယၢဝ်း ၼႃႇ။ ပေႃးမၼ်းမူၼ်ႈမၼ်းပျေႃႇမႃးၼႆႉၵေႃႈ ၵေႃႉလဵဝ်တႄႉ မၼ်းပျေႃႇၼင်ႇၵဝ်ႇလူး။ မၼ်းမီးလၢႆလၢႆၵေႃႉ လၢႆလၢႆတၢင်းမႃး မီးလၢႆလၢႆလုၵ်ႈ လၢႆလၢႆလၢၼ် လၢႆလၢႆမေးမႃးၼႆႉၵေႃႈ မၼ်းၵေႃႈၽႄႈတိုၼ်း လၢႆလၢႆသူပ်းၵေႃႈပေႃႇ။ ပေႃးလၢႆလၢႆသူပ်း လၢႆလၢႆၵေႃႉ လၢႆလၢႆလုၵ်ႈ လၢႆလၢႆလၢင်း လၢႆလၢႆမေး လၢႆလၢႆပီႈ လၢႆလၢႆၼွင်ႉ လၢႆလၢႆႁေႃ လၢႆလၢႆႁိူၼ်းမႃးၼႆႉၵေႃႈ လွင်ႈႁဵတ်းလွင်ႈႁႃၵေႃႈ တေလၢႆလၢႆလၢႆမႃးထႅင်ႈ။ ၵေႃႈႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ ဢၼ်ၼႆႉ မၼ်းႁဵတ်းႁႂ်ႈၵိူတ်ႇတၼ်ႇႁႃႇ တၼ်ႇႁႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၵိူတ်ႇတီႈၼႆႈ။ လေႃးၽၶႂ်ႈလႆႈ လႆႈယဝ်ႉ ဢမ်ႇဢိမ်ႇပိူဝ်ႇဢမ်ႇၸၢၼ်ႈၼႃႇ။ ပေႃးဢမ်ႇလႆႈမႃး ႁႂ်ႈပဵၼ်တေႃးသ ၸႂ်လမ်ၸႂ်ၵမ်ႇ။ မေႃးႁ ဢမ်ႇႁူႉဝႃႈၽိတ်းထုၵ်ႇ ပေႃးလႆႈမႃးၵေႃႈယဝ်ႉ။ မႃႇၼ တိတ်ႉထိ ယုမ်ႇယမ်ဝႃႈ ၵဝ်ၵတ်ႉၵႅၼ်ႇ ၵဝ်မေႃႁဵတ်းမေႃႁႃ ၼႆႉ မၼ်းပဵၼ်ပၢႆးႁၼ်ၽိတ်းၵႂႃႇ မၼ်းမူတ်း မိတ်ႉသႃႇတိတ်ႉထိ ႁၢင်ႈသၢင်ႈပွင် ဢွၼ်ႁူဝ်ၵႂႃႇ မိတ်ႉသႃႇသင်ႇၵပ်ႉပ လႆႈႁႂ်ႈပၼ်ႇၵႂႃႇ ယူႇတိၵ်းတိၵ်း။ ၵေႃႈၼႆ မိူၼ်ၼင်ႇႁဝ်းတေၶႃႈသတ်းတတ်းပႅတ်ႈၼၼ်ႉၼႆၵေႃႈ ပိုင်ႈဢိင်လိူဝ်သေ တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ တုၵ်ႉၶၽုတ်းပေႃႇၵိူတ်ႇၶိုၼ်ႈမႃးၵေႃႈဢမ်ႇၵူဝ်၊ သုၶၽုတ်းပေႃႇမႃးၼႆၵေႃႈဢမ်ႇၸူမ်းၼႆ၊ ဢုပဵၵ်ႉၶႃႇၽုတ်းပေႃႇမႃးၼႆၵေႃႈဢမ်ႇၶၢၼ်ႉၼႆ။ ၵူၺ်းၵႃႈ ၵေႃႈတေလႆႈပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ တီႈမၼ်းၽုတ်းပေႃႇမႃးၼႆၵေႃႈ ဢေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ မိူဝ်ႈမၼ်းဢဝ် ၶိူင်ႈၸၢင်ႈၶိူင်ႈၽဝ် ၵိလေႇသႃႇလူင် ႁွင်ႉဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းပဵၼ်တုၵ်ႉၶၼမ်ႉလွၼ်ႉ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ မဵတ်ႉသႃႇ မၼ်းၽုတ်းပေႃႇမႃးၼၼ်ႉၼႃႇ မၼ်းပဵၼ်တုၵ်ႉၶ။ တၢၼ်ႇတေၽဝ်လႆႈ ၵိလေႇသႃႇလူင် ႁွင်ႉဝႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၼႆႉၵေႃႈ ဢဝ်ၼႆႉၽဝ်တိၵ်းတိၵ်း။ ပေႃးၽဝ်ၼႆ ဢုပႃႇတၢၼ်ႇ ၸႂ်ၸပ်းၸွႆး မၼ်းတေဢမ်ႇၵႂႃႇတၢင်းၼႃႈ မၼ်းတေၶႃႈသတ်းတတ်းၶၢတ်ႇပႅတ်ႈ တီႈၼႂ်းတၼ်ႇႁႃႇၼႆႉ ၼႂ်းၵၢင်ဝေႇတၼႃႇၼႆႉ။ ပေႃးမၼ်းတတ်းတူၵ်းၶၢတ်ႇပႅတ်ႈယဝ်ႉၵေႃႈ မၼ်းပၼ်ႇလႆႈ တူင်ႇဝူင်းလေႃႉၼၼ်ႉ မၼ်းၵေႃႈတေပုတ်းၶၢတ်ႇၵႂႃႇၵမ်းလဵဝ်။ ဢၼ်ၼႆႉ လၢႆးၵႄႈမၼ်း။ ၵေႃႈၼႆ ပေႃးဝႃႈမီးတၼ်ႇႁႃႇ ထိုင်တီႈမီးဢုပႃႇတၢၼ်ႇ ၸႂ်ၸပ်းၸွႆးၼႆႉၼႃႇ။ ၵေႃႈၼႆ ဢတ်ႉတတိတ်ႉထိ ဝိၸိၵိတ်ႉသႃႇလႄႈသင် မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပလႄႈသင် မိတ်ႉသႃႇတိတ်ႉထိ ႁၼ်ၽိတ်း မိတ်ႉသႃႇသင်ႇၵပ်ႉပ ဝူၼ်ႉၽိတ်း ၵေႃႈသမ်ႉႁဵတ်းႁၢင်ႈသၢင်ႈပွင် သိုပ်ႇတေႃႇၵႂႃႇထႅင်ႈ။ ႁၼ်ဝႃႈ တၼ်ႇႁႃႇ ၵႂၢမ်းယၢၵ်ႇ ၵူၼ်းႁဝ်းၼႆႉ မၼ်းလူဝ်ႇလႆႈယၢၵ်ႇ မၼ်းလူဝ်ႇလႆႈမီးတၢင်းၶႂ်ႈလႆႈ။ ပေႃးမၼ်းမီးတၢင်းၶႂ်ႈလႆႈယဝ်ႉၵေႃႈ မိူဝ်ႈဢၼ်ႁဝ်းဢမ်ႇပႆႇလႆႈၼႆႉ ၸဵၼ်းၸႃးဝႆႉ ဝူၼ်ႉဝႆႉ လူဝ်ႇဝူၼ်ႉဝႆႉ မိူဝ်ႈၽုၵ်ႈမိူဝ်ႈႁိုဝ်း ၼင်ႇႁိုဝ်လႄႈမၼ်းတေလႆႈ ႁဵတ်းၸိူင်ႉၵေႃႈယဝ်ႉယႃႇ ၼင်ႇႁိုဝ်လႄႈမၼ်းတေမႃးဢိမ်ႇၵိလေႇသႃႇ မၼ်းတေမႃးၼႅတ်ႈသၢၵ်ႈႁဝ်းၼၼ်ႉ ႁႂ်ႈႁဝ်းပေႃးလႆႈယူႇမူၼ်ႈယူႇပျေႃႇ။ တီႈလႂ်မီးၵေႃႈ လူဝ်ႇႁွၵ်ႈဢဝ်ႁႃဢဝ်တိၵ်းတိၵ်း လူဝ်ႇႁဵတ်းႁႃဢဝ်တိၵ်းတိၵ်း။ ပေႃးဝႃႈၵဝ်ၶႂ်ႈလႆႈဢၼ်ၼႆႉၼႆႉ ပေႃးဢမ်ႇလႆႈၼႆႉ ၵဝ်ဢမ်ႇၸူး ၵဝ်တိုၼ်းတေဢွၼ် ၵဝ်တိုၼ်းတေၶတ်းၸႂ်ႁႂ်ႈမၼ်းလႆႈ။ ဢၼ်လႂ်တီႈၵဝ်ဢမ်ႇလႆႈၼႆႉ ဢမ်ႇမီးၼႂ်းလူၵ်ႈလေႃးၵၼႆႉ။ ၵဝ်ႁဵတ်းမႃးၼႆႉ မၼ်းလူဝ်ႇလႆႈၵူၺ်း၊ ဢၼ်လႆႈၼႆႉ ၵဝ်ဢမ်ႇၶႂ်ႈယိၼ်းၶႂ်ႈထွမ်ႇ။ ၼႆႉႁွင်ႉဝႃႈ ဢုပႃႇတၢၼ်ႇ ၸႂ်ၸပ်းၸွႆး ၵွပ်ႈပိူဝ်ႈပိုင်ႈဢိင်လိူဝ်သေ ၵႂၢမ်းယၢၵ်ႇပူၼ်ႉ တၼ်ႇႁႃႇ တၼ်ႇႁႃႇယဝ်ႉလႄႈ မီးၵႂၢမ်းယၢၵ်ႇပူၼ်ႉ မီးၵႂၢမ်းယၢၵ်ႇ ၶႂ်ႈလႆႈ ၶႂ်ႈလႆႈ ၶႂ်ႈလႆႈၼိူဝ် လႆႈဢၼ်ၼိုင်ႈယဝ်ႉ ၶႂ်ႈလႆႈဢၼ်ၼိုင်ႈ လႆႈၵေႃႉၼိုင်ႈယဝ်ႉ ၶႂ်ႈလႆႈသွင်ၵေႃႉ သၢမ်ၵေႃႉ သီႇၵေႃႉ ႁွင်ႉဢုပႃႇတၢၼ်ႇ ၸႂ်ၸပ်းၸွႆးၼႆႉ ၸပ်းဢၼ်လႂ်ၵေႃႈ ပဵၼ်ဢၼ်ၼၼ်ႉ။ မိူဝ်ႈမၼ်းၸႂ်ၸပ်းၸွႆးယူႇၸိူင်ႉၼၼ်ၼၼ်ႉၼႃႇ မၼ်းဢမ်ႇၸႂ်ႈဝႃႈ တေၵိုင်ႉၵၢင်ႉလႆႈမႃးၵမ်းလဵဝ်၊ မၼ်းတေလႆႈလီလီၵေႃႈ မၼ်းဢမ်ႇဝႃႈၼင်ႇၵဝ်ႇ။ မၼ်းၵေႃႈလႆႈမႃးပဵၼ်ဢၼ်ယၢပ်ႇဢၼ်ၽိုတ်ႇ၊ မၢင်ပွၵ်ႈလႆႈမႃး ႁႂ်ႈၼမ်ႉႁူၼမ်ႉတႃပိူၼ်ႈပေႃးတူၵ်း၊ လႆႈမႃး မၼ်းပဵၼ်မႃးၸွမ်းထမ်း၊ မၼ်းလႆႈမႃး ဢၼ်တီႈမၼ်းထုၵ်ႇမႅၼ်ႈၼႆႉၵေႃႈ ၼၼ်ႉၼႃႇ ၸႂ်ဢုပႃႇတၢၼ်ႇ ၸႂ်ၸပ်းၸွႆးၵေႃႈ ပိုင်ႈဢိင်လိူဝ်သေ တၼ်ႇႁႃႇ ၵိူတ်ႇဢုပႃႇတၢၼ်ႇ။ ဢၼ်ၼႆႉ ဢတ်ႉတ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ ႁဵတ်းႁၢင်ႈသၢင်ႈပွင်ဝႃႈ ႁႂ်ႈမၼ်းပၼ်ႇ။ ဢၼ်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပေႃးမၼ်းၽုတ်းပေႃႇမႃးၵမ်းလႂ် ၵွပ်ႈပိူဝ်ႈဝႃႈ တၼ်ႇႁႃႇ တၼ်ႇႁႃႇ မၼ်းပေႃႇမႃးၵမ်းလႂ် ၸႂ်တိတ်း ၸႂ်ၸပ်း ၸႂ်ႁွႆႈဢၼ်လႂ် ၵွပ်ႈပိူဝ်ႈဝႃႈ ႁဝ်းၽိုၵ်းဝႆႉဝႃႈ မၼ်းဢမ်ႇမီးသင်ဢႃႈ ၼႂ်းလူၵ်ႈလေႃးၵၼႆႉ။ ၸႂ်တိတ်းဢၼ်လႂ်ၵေႃႈ မၼ်းပဵၼ်ၶွင် ဢၼ်ႁဝ်းႁူႉဝႃႈ ၸႂ်တိတ်းတႂ်ႈ ၸႂ်တိတ်းၼိူဝ်ၼႆႉ မၼ်းပဵၼ်ဢတ်ႉတတၢင်းၼွၵ်ႈသဵင်ႈသဵင်ႈၼႃႇ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ မၼ်းပဵၼ်ဢတ်ႉတၼႂ်းတီႈပိူၼ်ႈၽုတ်းပေႃႇမႃးၼၼ်ႉ ႁဝ်းယင်းတေလႆႈဝၢင်းလႆႈ ႁဝ်းယင်းတေလႆႈပွႆႇလႆႈ တီႈဝႃႈဢၼတ်ႉတဝႃႈၼၼ်ႉ။ ပေႃးၵႂႃႇဝူၼ်ႉလွင်ႈပိူၼ်ႈၶႅၼ်းႁၢႆႉ မၼ်းပဵၼ်ၶွင်ၼၵ်းလူင် ၶွင်ၼၵ်းလူင်ၶၼ်ႇထႃႇၼႃႇ မၼ်းတေဢမ်ႇယဝ်ႉႁေပွၵ်ႈ မၼ်းပဵၼ်ဢတ်ႉတတၢင်းၼွၵ်ႈ ႁဝ်းၵေႃႈဢမ်ႇပိုင်ႈဢိင်လႆႈတႄႉ ပိူၼ်ႈၼၼ်ႉ ဢမ်ႇမီးဢၼ်လႂ်။ ၵမ်းလိုၼ်းသုတ်းမႃး ဢၼ်တေပိုင်ႈဢိင်လႆႈၵေႃႈ ပဵၼ်တူဝ်ႁဝ်းၵူၺ်းၼင်ႇၵဝ်ႇ တႃႇတေပိုင်ႈဢိင်လႆႈ။ ၼႆႉပေႃးႁူႉႁၼ်ထတ်းသၢင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပယဝ်ႉၵေႃႈ မၼ်းၵႂႃႇၸပ်းလႆႈတီႈလႂ်ဢႃႈ မၼ်းၵႂႃႇၸပ်းၵႂႃႇတႄႇလႆႈတီႈလႂ်။ ပေႃးဝႃႈမၼ်းၸပ်းမၼ်းတႄႇလႆႈတီႈလႂ်ၵေႃႈ မၼ်းၶၢတ်ႇ၊ ပေႃးမၼ်းၶၢတ်ႇယဝ်ႉၵေႃႈ ဢုပႃႇတၢၼ်ႇ ၸႂ်ၸပ်းၸွႆးၼၼ်ႉ မၼ်းဢမ်ႇမီး။ ပေႃးမၼ်းဢမ်ႇမီးယဝ်ႉၵေႃႈ မိူဝ်ႈဢၼ်မၼ်းလူႉႁၢႆတၢႆ ၸႂ်ဢၼ်ၼိုင်ႈပေႃႇ ၸႂ်ဢၼ်ၼိုင်ႈၵိူတ်ႇမႃး ၸႂ်ဢၼ်ၼိုင်ႈလပ်းၵႂႃႇၵေႃႈ မၼ်းၵေႃႈၵႂႃႇတီႈပဵၼ်ၽဝတီႈဢၼ် ႁွင်ႉဝႃႈ ဢသင်ႇၶတထၢတ်ႈ ၼၼ်ႉၵေႃႈ ၵႂႃႇၽဝတီႈဢၼ်မၼ်းမူတ်း ၸႂ်တိတ်း ၸႂ်ႁွႆႈ ၸႂ်ၸပ်းမူတ်း ၸႂ်တေႃးသ ႁွင်ႉဝႃႈ ၼႂ်းတုၵ်ႉၵတိပုင်ႇၼႆႉ မၼ်းၵေႃႈဢမ်ႇၵႂႃႇ မၼ်းၵေႃႈၶိုၼ်ႈၵႂႃႇတီႈပဵၼ်သုၵတိပုင်ႇ တီႈၵေႇသုတ်းမၼ်း။ ၼႆႉမၼ်းပဵၼ်ၶိူင်ႈ တႃႇတေၶႃႈသတ်းတတ်းပႅတ်ႈ ၼႂ်းၵၢင်ၵႄႈ တၼ်ႇႁႃႇလႄႈ ဢုပႃႇတၢၼ်ႇ ၼင်ႇႁိုဝ်လႄႈ မၼ်းတေဢမ်ႇမီးတၢင်းလွင်ႈတၢင်းမႆႈၸႂ် ၸဵပ်းၸႂ် ဢမ်ႇမီးလွင်ႈတၢင်း ႁႃၽိတ်းၵေႃႉၼႆႉ ႁႃၽိတ်းၵေႃႉၼၼ်ႉ ၵွပ်ႈပိူဝ်ႈဝႃႈ တင်းပိုၵ်းတင်းမူတ်းတင်းသဵင်ႈၼႆႉၵေႃႈ မၼ်းပဵၼ်ဢတ်ႉတၼွၵ်ႈသဵင်ႈသဵင်ႈၼႃႇ ဢၼ်တီႈႁဝ်းႁၵ်ႉၼႃႇ လိူဝ်ပိူၼ်ႈသမ်ႉ မၼ်းပဵၼ်တူဝ်ႁဝ်းလူး ဢတ်ႉတၼႂ်းႁဝ်းလူး ၼႆႉၵေႃႈ တၢင်းၼွၵ်ႈမၼ်းပဵၼ်ဢတ်ႉတၼွၵ်ႈ တၢင်းၼႂ်းဝႃႈ တူဝ်ၵဝ်ၵေႃႈ မၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ ပေႃးႁဝ်းဝူၼ်ႉထတ်းသၢင်ၸိူင်ႉၼႆယဝ်ႉၼႆၵေႃႈ မၼ်းၵေႃႈဢမ်ႇၵႂႃႇ။ ၵေႃႈၼႆၵေႃႈ ပေႃးဝႃႈမီးဢုပႃႇတၢၼ်ႇ ၸင်ႇတေမီးၵမ်ႇမၽဝ ၵၢမ်ႇလီၵၢမ်ႇႁၢႆႉ တီႈမၼ်းၽုတ်းပေႃႇ ၽဝမႂ်ႇတီႈၵိူတ်ႇ ၼႂ်းသၽေႃး ၼႂ်းဢုပႃႇတၢၼ်ႇ ၼႂ်းၽဝၼၼ်ႉ ၼႂ်းဢုပႃႇတၢၼ်ႇ ၸႂ်ၸပ်းၸွႆး ဢၼ်လႂ်သေဢမ်ႇဝႃႈ ပေႃးႁဝ်းၽိုၵ်းဝႆႉလီယဝ်ႉၼႆ ပေႃးႁဝ်းဢမ်ႇၽိုၵ်းဝႆႉလီ ၸႂ်ၸပ်းၸွႆး ဢၼ်လႂ်ပဵၼ်ဢၼ်ၼၼ်ႉ ပဵၼ်ၽဝဢၼ်ၼၼ်ႉ။ ႁဝ်းဝႃႈ ၸႂ်ၸပ်းၸွႆးႁႆႈသူၼ်ၼႃးၼႆႉ ၵေႃႈပဵၼ်ၼူၵ်ႉပဵၼ်ၵႃႁႃႉ ၵေႃႈပဵၼ်ပႃပဵၼ်ႁွႆဢသင် ၸႂ်တိတ်းႁေႃ ၸႂ်တိတ်းႁိူၼ်း သမ်ႉၵႂႃႇပဵၼ်ၸွၵ်းႁိူၼ်းၼႃႇ ပဵၼ်မူတ်ႉပူၵ်းမူင်ႈမႅင်းဢသင် ၸႂ်တိတ်းလုၵ်ႈ ၸႂ်တိတ်းလၢင်းၼႆႉ လုၵ်ႈလၢင်းႁဝ်းယင်းပႆႇမီးတွင်ႉ ပႆႇမီးၽူဝ်မီးမေးတိူဝ်ႉ သမ်ႉလဵင်ႉမႃလဵင်ႉမႅဝ်းဝႆႉ သမ်ႉၵႂႃႇလၼ်ႇၶဝ်ႈတွင်ႉမႃတွင်ႉမႅဝ်းဢသင် ပဵၼ်ၽဝမႂ်ႇဢၼ်ၼႃႇ ပဵၼ်ၽဝမႅဝ်း ၽဝမႃ ဢမ်ႇၸႂ်ႈၵေႃႈ ၵႂႃႇပဵၼ်ဝူဝ်းပဵၼ်ၵႂၢႆး ယူႇၸွမ်းႁေႃၸွမ်းႁိူၼ်းၼႆသင် ပေႃးလဵင်ႉဝူဝ်းလဵင်ႉၵႂၢႆးၵေႃႈ ပေႃးဢမ်ႇမီးဝူဝ်းမီးၵႂၢႆးၼႆ သမ်ႉၸႂ်တိတ်းၼႆႉ မႄႈႁဝ်းဝႃႈ ၸႂ်တိတ်းပေႃႈႁဝ်းဝႃႈ ႁဝ်းယင်းတိုၵ်ႉၼုမ်ႇယူႇ ဢမ်ႇပႆႇၶႂ်ႈမိူဝ်းတိူဝ်ႉ ၶဝ်ယင်းဢမ်ႇပေႉတူဝ် ၶဝ်ယင်းဢမ်ႇလႆႈလုမ်းလႃး တေႃႇထိုင်ၶဝ်ပေႃးသုတ်းသဵင်ႈ ၵေႃႈၼႆႁႃႉ မၼ်းၵေႃႈ ပေႃးၸႂ်ပုတ်းၸႂ်ၶၢတ်ႇၵႂႃႇ သမ်ႉၵႂႃႇပဵၼ်ႁဝ်ႇပဵၼ်မိၼ်းယူႇၸွမ်းႁူဝ်ၼၼ်ႉ။ ၸွင်ႇတေဝႃႈ ၸႂ်တိတ်းဢၼ်လႂ်ၵေႃႈပဵၼ်ဢၼ်ၼၼ်ႉ မၼ်းၽႆးၼႃႇ။ မၼ်းဢမ်ႇၸႂ်ႈဝႃႈ တေၵႂႃႇလွင်ႈလီ။ ၸႂ်တိတ်းဢၼ်လႂ်ၵေႃႈတၢၼ်ႇ မၼ်းတေၵိူတ်ႇၶိုၼ်ႈမႃးပဵၼ်ၵူၼ်းၼႆႉ မၼ်းတေႃႇတေႃႇငၢႆႈငၢႆႈ။ ၼႂ်းသၽေႃးတီႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ မၼ်းဢွၼ်ႁႂ်ႈၽိတ်းယူႇတိၵ်းတိၵ်း၊ ႁၼ်ၽိတ်းယူႇ ဝူၼ်ႉၽိတ်းယူႇ ႁၼ်ၽိတ်းယူႇ ဝူၼ်ႉၽိတ်းယူႇတိၵ်းတိၵ်း။ ၵမ်းၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပသမ်ႉ ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁၼ်သၽေႃးတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁူႉတူဝ်ၸႂ်ၸဝ်ႈၵဝ်ႇလီလီဝႃႈ ၼႂ်းဢုပႃႇတၢၼ်ႇ ၼႂ်းၽဝၼၼ်ႉ မၼ်းတိုၼ်းမၼ်ႈၸႂ်တူဝ်ၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇၼႆႉ ႁဵတ်းလွင်ႈလီယဝ်ႉ။ လွင်ႈႁၢႆႉဢၼ်ဝႃႈၼႆႉ တိုၼ်းဢမ်ႇၶုၵ်းၸႂ်လႆႈ တိုၼ်းဢမ်ႇႁဵတ်းလႆႈဝႃႈ မၼ်းၶႂ်ႈပဵၼ်သင်ၵေႃႈ ယွမ်းႁပ်ႉဢဝ် တႃႇမၼ်းတေပဵၼ် တႃႇမၼ်းတေၽုတ်းပေႃႇ တႃႇမၼ်းတေပဵၼ်ၽဝမႂ်ႇၼႆႉ ဢမ်ႇၸႂ်တိတ်းထူင်ၸပ်းႁွႆႈဢၼ်လႂ်ဢဝ်ၼႆၵေႃႈ မၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇဢဝ်ၼႆၵေႃႈ မၼ်းၵေႃႈၽုပ်ႉၼႆၵေႃႈ ၵႂႃႇလွင်ႈလီၵမ်းလဵဝ် မၼ်းၵေႃႈပဵၼ်တီႈဢၼ်သိူဝ်းသႃႇၸႂ်ၵႂႃႇလႆႈ။ ဢၼ်ၼႆႉၵေႃႈ ႁဝ်းဝႃႈၼႂ်းၵၢင်ၵႄႈ ဢုပႃႇတၢၼ်ႇၼႂ်းၽဝၵႃႈ ပေႃးမၼ်းၽုတ်းပေႃႇပဵၼ်ၽဝမႂ်ႇ ၵေႃႈပဵၼ်ၼင်ႇၼၼ်။ ၵေႃႈၼႆ ပေႃးပဵၼ်ၽဝမႂ်ႇၵေႃႈ ၸႃႇတိ ၸရႃႇ မရၼ ၸႃႇတိၽုတ်းပေႃႇၶိုၼ်ႈပဵၼ်မႃးၼႆႉ မၼ်းဢွၼ်ႁႂ်ႈၵိူတ်ႇၼႆႉ ဢတ်ႉတၼႆႉ မၼ်းဢွၼ်ႁႂ်ႈၵိူတ်ႇ ဢွၼ်ႁႂ်ႈထဝ်ႈ ဢွၼ်ႁႂ်ႈၸဵပ်း ဢွၼ်ႁႂ်ႈတၢႆ။ ဢၼ်ၼႆႉမၼ်းပဵၼ်ဢတ်ႉတ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ မိတ်ႉသႃႇတိတ်ႉထိ ဢွၼ်ႁႂ်ႈၵိူတ်ႇ ဢွၼ်ႁႂ်ႈၵႄႇ ဢွၼ်ႁႂ်ႈၸဵပ်း ဢွၼ်ႁႂ်ႈတၢႆ။ မိတ်ႉသႃႇသင်ႇၵပ်ႉပသမ်ႉ ဢဝ်ႁႂ်ႈမၼ်းပၼ်ႇတူင်ႇ ၵိူတ်ႇ ၵႄႇ ၸဵပ်း တၢႆယူႇ။ ဢၼ်ၼႆႉမၼ်းပဵၼ်ဢၵျွင်း ငဝ်ႈဢၵျွင်းတုၵ်ႉၶ ႁွင်ႉဝႃႈ သမုတယသဵတ်ႈၸႃႇ။ ယဝ်ႉၵေႃႈ ၼႂ်းႁၢမ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပသမ်ႉ ဢွၼ်ႁႂ်ႈမၼ်းၵိုတ်းၼႆႉ ၵေႃႈ ႁႃတီႈဢၼ်မၼ်းၵိူတ်ႇ ႁႃတီႈမၼ်းၵႄႇ ႁႃတီႈမၼ်းတၢႆ။ ဢၼ်တီႈမၼ်းၵိူတ်ႇၼၼ်ႉၼႆႉၵေႃႈ ၼင်ႇႁိုဝ် မၼ်းတေဢမ်ႇၵိူတ်ႇထႅင်ႈ။ ဢၼ်ၵိူတ်ႇမႃးၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်၊ ဢၼ်ထဝ်ႈၵႄႇမႃးၼႆႉ ပဵၼ်တုၵ်ႉၶၶၢၼ်ၸႂ်၊ ဢၼ်တၢႆၵႂႃႇၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်၊ မၼ်းတေဢမ်ႇၶႂ်ႈၵိူတ်ႇ ဢမ်ႇၶႂ်ႈၵႄႇ ဢမ်ႇၶႂ်ႈၸဵပ်း ဢမ်ႇၶႂ်ႈတၢႆ ထႅင်ႈဢၼ်ၼႆႉ ပဵၼ်သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ။ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈၼႆႉ ဢၼ်ၼႆႉ တေလႆႈဢဝ်သွင်ပိူင်ၼၼ်ႉလႄႈ ၶႃႈသတ်းတတ်းပႅတ်ႈ ၼင်ႇႁိုဝ်လႄႈ မၼ်းတေဢမ်ႇၵိူတ်ႇထႅင်ႈ၊ ႁဝ်းတေႁႃတၢင်းဢၼ်မၼ်းဢမ်ႇၵိူတ်ႇ။ ၼင်ႇႁိုဝ်လႄႈ မၼ်းတေဢမ်ႇၵႄႇထဝ်ႈထႅင်ႈ၊ ႁဝ်းတေႁႃတၢင်းတီႈဢၼ်မၼ်းဢမ်ႇၵႄႇထဝ်ႈ။ ၼင်ႇႁိုဝ်လႄႈ မၼ်းတေဢမ်ႇၸဵပ်းမႆႈၶႆႈၼၢဝ်ထႅင်ႈၼႆ၊ ႁဝ်းတေႁႃတၢင်းတီႈဢၼ်မၼ်းဢမ်ႇမီးတၢင်းၸဵပ်းမႆႈၶႆႈၼၢဝ်။ ၼင်ႇႁိုဝ်လႄႈ မၼ်းတေဢမ်ႇတၢႆထႅင်ႈၼႆ၊ ႁဝ်းတေႁႃတၢင်းတီႈဢၼ်မၼ်းဢမ်ႇတၢႆ။ ဢၼ်ဢမ်ႇတၢႆၼၼ်ႉ ပဵၼ်ဢၼတ်ႉတ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇၵႄႇၸဵပ်းတၢႆၼၼ်ႉ ပဵၼ်သင်လႃႇ၊ ပဵၼ်ဢတ်ႉတ။ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ၵႄႇ ဢတ်ႉတဢဝ်ၸဵပ်း ဢတ်ႉတဢဝ်တၢႆ။ တၢင်းတီႈဢမ်ႇၵိူတ်ႇ ဢမ်ႇၵႄႇ ဢမ်ႇၸဵပ်း ဢမ်ႇတၢႆ ထႅင်ႈၼၼ်ႉၼႆၵေႃႈ ဢၼတ်ႉတ။ တႃႇတေၵိူတ်ႇၼႃႇ ၼႆႉၵူဝ်ၼႃႇ ဢမ်ႇၶႂ်ႈၵိူတ်ႇ။ တႃႇတေၵႄႇထဝ်ႈထႅင်ႈၼၼ်ႉ ၵူဝ်ၼႃႇ ဢမ်ႇၶႂ်ႈထဝ်ႈၶႂ်ႈၵႄႇ။ တႃႇတေၸဵပ်းမႆႈၶႆႈၼၢဝ်ထႅင်ႈၼၼ်ႉ ၵူဝ်ၼႃႇ ဢမ်ႇၶႂ်ႈၸဵပ်း။ တႃႇတေတၢႆထႅင်ႈၼၼ်ႉ ၵူဝ်ၼႃႇဝႃႈ တေတၢႆၼႆႉ။ ၼႆႉၵေႃႈ ႁဝ်းတေႁႃတၢင်းဢွၵ်ႇမူၼ်ႉပူၼ်ႉလွတ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈ။ ဢၼ်ၼႆႉ မၼ်းပဵၼ်ၶိူင်ႈတႃႇတေၵိုတ်းဝႆႉ တႃႇတေၶႃႈသတ်းတတ်းပႅတ်ႈ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈ တႃႇမၼ်းတေတႅၵ်ႇပႅတ်ႈ ၵႂႃႇၽွင်ပႅတ်ႈၼၼ်ႉ။ ၼႆႉႁဝ်းပွင်ႇဝႃႈ ဢတ်ႉတတိတ်ႉထိလႄႈသင် မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ ႁဵတ်းႁႂ်ႈမၼ်းပၼ်ႇတူင်ႇယူႇတိၵ်းတိၵ်း။ ပေႃးယဝ်ႉ လၼ်ႇၶဝ်ႈၸူးၽီမရၼ ၶုၼ်တၢႆယူႇတိၵ်းတိၵ်း ယဝ်ႉဢမ်ႇသုတ်းဢမ်ႇသဵင်ႈ။ ပေႃးဢၵျွင်းဝၼ်းလင်ၵေႃႈ ၵိူတ်ႇတၢႆ တၢင်းၼႃႈၼႆႉၵေႃႈ သမ်ႉတေၵိူတ်ႇတၢႆထႅင်ႈ။ ၼႆႉႁဝ်းမႃးႁႃတၢင်းဢမ်ႇၵိူတ်ႇဢမ်ႇတၢႆၼၼ်ႉၼႃႇ၊ တၢင်းဢမ်ႇၵိူတ်ႇဢမ်ႇတၢႆၵေႃႈ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်တႃဝိၸႃႇ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ဢဝိၸႃႇၼၼ်ႉၼႆၵေႃႈ မၼ်းပဵၼ်ၶိူင်ႈပွင်ၵၢၼ် တႃႇတေႁဵတ်းႁႂ်ႈမၼ်းၵိူတ်ႇသၽေႃး တီႈမၼ်းႁၼ်ပဵၼ်ပိူင်တႄႉ ဝူၼ်ႉႁႃသၽေႃး တီႈမၼ်းပဵၼ်ပိူင်တႄႉ။ ဢၼ်ၼႆႉႁဝ်းဝႃႈ တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈ ၵွပ်ႈပိူဝ်ႈမၼ်းသိုပ်ႇၼိူင်ႈတေႃႇၵၼ် မၼ်းပဵၼ်ႁဵတ်ႇပဵၼ်ၽူၼ် ဢၵျွင်းဢၵျူဝ်းၼႆႉ ပေႃးႁဝ်းတေဢဝ်ဢၼ်လႂ်ဢၼ်ၼိုင်ႈ သၢင်ႈလၢင်းၵႂႃႇၼႆၵေႃႈ မၼ်းတေၸႅင်ႈလႅင်းလီလီၼၼ်ႉၼႃႇ။ ဢၼ်ၼႆႉၵေႃႈ ၼင်ႇႁိုဝ်လႄႈ ၼႂ်းပတိၸ်ႉၸသမုပ်ႉပၢတ်ႈ တီႈမၼ်းပၼ်ႇပၼ်ႇတူင်ႇတူင်ႇဝႆႉၼၼ်ႉ တီႈမၼ်းၽုတ်းပေႃႇမႃးၵမ်းလႂ် တီႈဢၼ်ႁဝ်းလႆႈၵျၢင်ႉတိုဝ်းၵမ်ဢဝ်ၼၼ်ႉ ၼႆႉမၼ်းၵေႃႈပႃးၵၼ်သဵင်ႈသဵင်ႈ ၸွမ်းၵၼ်သဵင်ႈသဵင်ႈ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ ပေႃးတေဢဝ်မႃးသပ်းလႅင်း ႁႂ်ႈမၼ်းၵႂၢင်ႈၵႂၢင်ႈၵေႃႈ မၼ်းၵေႃႈၸႂ်ႉဝေးလႃးၶၢဝ်းယၢမ်း မိူၼ်ၼင်ႇဝႃႈမႃးၼႆႉ ဢၼ်ၼႆႉလႆႈဝႃႈ မၼ်းသိုပ်ႇၵႂႃႇ ပေႃးတေၽႃႈၼိုင်ႈဝၢင်းဢၼ်ၼိုင်ႈၵေႃႈ မၼ်းၽႃႈလႆႈဝၢင်းလႆႈၼၼ်ႉ ပေႃးဝႃႈမၼ်းပဵၼ်တြႃးၼႆႉ မၼ်းၵႂႃႇလႆႈတိၵ်း ၵေႃႈၼႆႉ လၢႆးၵျၢင်ႉတိုဝ်းၵမ် တီႈႁဝ်းမႃးယၢၵ်ႈတူၺ်းၼႂ်းရုပ်ႈၼၢမ်ႇၶၼ်ႇထႃႇ တီႈသၽေႃးတီႈဢၼ်မၼ်းၸဵပ်းၵႅၼ်ႇတူင်ႉတႅၵ်ႇၼႄးသၢၼ် မၼ်းပဵၼ်တုၵ်ႉၶ။ တီႈဢၼ်ႁူႉႁၼ်သၽေႃး တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ ဢၼ်ႁၼ်သၽေႃး တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ ပဵၼ်ရုပ်ႈထၢတ်ႈ။ ဢၼ်ႁူႉၸၵ်းဢၼ်သၽေႃးၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ ပဵၼ်ၼၢမ်ႇထၢတ်ႈ။ ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼႆႉသႃႇၼၼ်ႉ ပဵၼ်ဝေႇတၼႃႇထၢတ်ႈ။ ဢၼ်မေႃဝၢင်းၶဝ်တင်းမူတ်းတင်းသဵင်ႈလႆႈၼၼ်ႉ ပဵၼ်ထမ်ႇမထၢတ်ႈ။ ၸင်ႇလီဝႃႈ ထမ်းမီးႁၼ်တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁိုဝ်ႁၼ်။ ထမ်းၸႂ်ႁူႉဝႃႈ တုၵ်ႉၶ တီႈမၼ်းၽုတ်းပေႃႇမႃး တီႈတူဝ်တီႈၸႂ်တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈမၼ်းၽုတ်းပေႃႇမႃးတီႈတူဝ်ၼၼ်ႉၵေႃႈပဵၼ်တုၵ်ႉၶ ၽုတ်းပေႃႇမႃးတီႈၸႂ်ၼၼ်ႉၵေႃႈပဵၼ်တုၵ်ႉၶ ၽုတ်းပေႃႇမႃးတီႈၸဵပ်းၼၼ်ႉၵေႃႈပဵၼ်တုၵ်ႉၶ ၼႆႉႁွင်ႉဝႃႈ ထမ်းမီးႁၼ် တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁၼ်။ ၼႆႉ မၼ်းၽုတ်းပေႃႇမႃးၵမ်းလႂ်ၵေႃႈ ထၢတ်ႈႁူႉတူဝ်ၼႆႉ မၼ်းၵေႃႈႁၼ်ဝႃႈမၼ်းပဵၼ်တုၵ်ႉၶသဵင်ႈသဵင်ႈဢႃႈ။ သမ်ႇမႃႇတိတ်ႉထိႁၼ်တုၵ်ႉၶ ထမ်းၸႂ်ႁူႉ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ ဝူၼ်ႉဝႃႈတုၵ်ႉၶတီႈမၼ်းၽုတ်းပေႃႇမႃးတီႈတူဝ်တီႈၸႂ်တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။